ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ်ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ်ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ်ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်းလၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈၼိူဝ်ၵူၼ်းလႄႈၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ်ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ်ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ်တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ တႃႇတႄႇတင်ႈမိူင်းႁၢင်ၶေႃပုၼ်ႉတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင်။ ထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇၸိူၵ်ႈလဵၵ်း ႁႂ်ႈတႃႇလွတ်ႈၼႆ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ မီးႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ပၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢိူဝ်ႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတေတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးသေဢမ်ႇလႅၼ်။ ယူႇတီႈၵႄႈၽဝ်လမ်းယႂ်ႇႁိူဝ်း ၽၢတ်ႇယၢၼ်ၽင်မိူင်းႁိုင်ႁိူဝ်း သိုပ်ႇပႆသိုပ်ႇလတ်းပၢႆးမႂ်းယုမ်ႇယမ် ၶၢမ်ႇယၢင်ႈပႆၶၢဝ်းတၢင်းပုၼ်ႉႁဝ်း မၢၵ်ႇႁူဝ်ၸႂ်တင်းၸွမ်းသဝ်းမိူင်း ယၢၼ်ႁၵ်ႉၸိူဝ်ႉၶိူဝ်းႁႂ်ႈၵတ်းယဵၼ်ၸႂ်။ ၼင်ႇဢဵၼ်ဢၢၼ်းမႂ်းတိုၵ်ႉၶဝ်ႈပဵၼ်သိုပ်ႇ လူၺ်းၸွမ်းတၢင်းပၢႆးမွၼ်းၶတ်းၸႂ်ၼႃႇ။ သဵင်ၵႂၢမ်းမႂ်းတိုၵ်ႉမႃးယွၼ်ႉၸႂ် ဢမ်ႇလိုမ်းပၢႆးဝူၼ်ႉၸႂ်မႂ်းၵူႈ ယၢမ်ႈၸႂ်မၼ်းၵပ်းလူၺ်း ဢဵၼ်သိုပ်ႇၽႂ်ၽႅဝ် ယိူင်းမႃး ၶိင်ႇမိူၼ်မိူဝ်ႈၶၢဝ်းၵၢင်ၶိုၼ်း ၼင်ႇလိူၼ်ႁိူဝ်းပိူင်ထွင်ႈလႅင်း ယမ်ၸႂ်မၼ်း တၵ်းလူၺ်ႈၸွမ်းယူႇႁိုဝ်။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ႁွင်ႈပွႆႇသဵင်ႁဝ်းၶဝ် တင်းသဵင်ႈၼႆႉၶႃႈ။ ၵေႃႈယင်းမႃးပွႆႇသဵင်ႁဝ်းၶႃႈ ဢၼ်တေပိုတ်ႇၽုၺ်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၸွမ်းၼင်ႇၶၢဝ်းယၢမ်း 18 မူင်း ထိုင် 21 မူင်းၼၼ်ႉၼႆႉၵေႃႈ ထိုင်မႃးယဝ်ႉၼႆႉၶႃႈ။ ပုၼ်ႈဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈႁဝ်း ၸၢႆးပိူင်ႁၢၼ်ၼႆႉၶႃႈ။ ဢၼ်ႁဝ်းၶႃႈ ပီႈၼွင်ႉ လႆႈမႃးႁူပ်ႉထူပ်းၸွမ်း ပီႈၼွင်ႉႁဝ်းၶဝ်ၼႆႉၵေႃႈ ပီၵေႃးၸႃႇ 1378 ပီသႃႇသၼႃႇ 2559 ပီတႆး 2111 ၼီႈ လိူၼ်ၸိုင်ႇလပ်း ဝၼ်းပုတ်ႉ ဝၼ်းထီႉ 28 ဝၼ်း လိူၼ်တီႇသႅမ်ႇပႃႇ ပီၶရိတ်ႉ 2016 ၼႆႉၶႃႈ။ တွၼ်ႈလၢႆးၵၢၼ်ၽႃႇသႃႇ ႁွင်ႈပွႆႇသဵင်ႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ တေပိုတ်ႇၽုၺ်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် တႄႇ 11 မူင်း ထိုင် 11 မူင်း 30 ၼႂ်းၶၢဝ်းတၢင်း 30 ၼၼ်ႉၼႆႉၵေႃႈ ပီႈၼွင်ႉၶဝ် တေလႆႈထွမ်ႇငိၼ်း သဵင်ၵႂၢမ်းၸိူဝ်ႉၸၢတ်ႈလႄႈ ၶေႃႈယၢၼ်ၸႂ်ယဝ်ႉသေ ပုၼ်ႈတႃႇဝၼ်းမိူဝ်ႈၼႆႉ တေဢဝ်တင်းႁူဝ်ၶေႃႈ ႁူႉၸၵ်းတႆးသေ မႃးထိုင်တွင်ႈပၼ် ပီႈၼွင်ႉၶဝ် ၼႂ်းတွၼ်ႈၶေႃႈသူၼ်းတုမ်ၼႆႉၶႃႈ။ 11 မူင်း 30 ထိုင် 11 မူင်း 45 ၼႂ်းၶၢဝ်းတၢင်း 15 ၼၼ်ႉၼႆႉၵေႃႈ ပီႈၼွင်ႉၶဝ် တေလႆႈႁူပ်ႉထူပ်း ၼႂ်းတွၼ်ႈၶၢဝ်ႇၸုမ်ႇၼိုင်ႈၼႆႉၶႃႈ။ 11 မူင်း 45 ထိုင် 19 မူင်း 15 ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈ ပိုၼ်ႉႁူႉပၢႆးႁၼ်ၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ဝၼ်းလိူၼ်ၸိုင်ႇလပ်း ဝၼ်းသိၼ်ၼႆႉၶႃႈလႄႈ ႁဝ်းၶႃႈတေသိုပ်ႇဢဝ်တင်း တြႃးၸဝ်ႈသြႃႇသုၶမ်းႁဝ်းၶႃႈ ႁေႃးဝႆႉ မင်ႇၵလႃႇ 38 ပုၵ်ႈ တွၼ်ႈ 5 သေ ထိုင်ထွင်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆႉၶႃႈ။ 19 မူင်း 15 ထိုင် 19 မူင်း 30 ၼႂ်းၶၢဝ်းတၢင်း 15 ၼၼ်ႉ ထိုင်မႃးၼႂ်းတွၼ်ႈ သဵင်ၵႂၢမ်းၸၢဝ်းၶိူဝ်းၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈဢဝ်တင်း သဵင်ၵႂၢမ်းဝၢၼ်ပီႈၼွင်ႉဝႃႉသေ ထိုင်ထွင်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆႉၶႃႈ။ 19 မူင်း 30 ထိုင် 19 မူင်း 45 ၼႂ်းၶၢဝ်းတၢင်း 15 ၼၼ်ႉၼႆႉၵေႃႈ ပီႈၼွင်ႉၶဝ် တေလႆႈႁူပ်ႉထူပ်း ၼႂ်းတွၼ်ႈၶၢဝ်ႇၸုပ်ႈသွင် ထႅင်ႈၵမ်းၼိုင်ႈၶႃႈ။ 19 မူင်း 45 ထိုင် 20 မူင်း 15 ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈ ပိုၼ်းမိူင်းၸိုင်ႈတႆးလႄႈ ပိုၼ်းတႆးၵူႈလွင်ႈလွင်ႈၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေသိုပ်ႇဢဝ်တင်း ဢၼ်ၸဝ်ႈသြႃႇတႃႇသႅင်ႁဝ်းၶႃႈ ႁေႃးဝႆႉ ဢလွင်းၼၢင်းပႃတႅပ်းတွင်းသေ ထိုင်ထွင်ႇပၼ် ပီႈၼွင်ႉၶဝ်ၼႆႉၶႃႈ။ 20 မူင်း 15 ထိုင် 20 မူင်း 30 ၼႂ်းၶၢဝ်းတၢင်း 15 ၼၼ်ႉ ထိုင်မႃးၼႂ်းတွၼ်ႈ ၵႂၢမ်းတႆးပၢၼ်ၵဝ်ႇလႄႈ ၵႂၢမ်းသႅင်းတႆးၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေသိုပ်ႇဢဝ်တင်း ၸၢႆးမူႇလိင်ႇႁွင်ႉဝႆႉ ၼၼ်ႉသေ ထိုင်ထွင်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆႉၶႃႈ။ 20 မူင်း 30 ထိုင် 21 မူင်း ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈ သဵင်ၶႃႈထိုင်လႄႈလႅဝ်း ဢၼ်ပီႈၼွင်ႉၶဝ် ယွၼ်းတၢင်းၵႂၢမ်းမၼ်းၶဝ်ႈမႃးၼႆႉၶႃႈ။ ႁဝ်းၶႃႈတေထိုင်ထွင်ႇမၼ်းသေ လူပ်းသဵင်ၵႂႃႇ ၸွမ်းၼင်ႇၵူႈဝၼ်းဝၼ်းၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ တွၼ်ႈလၢႆးၵၢၼ်ၽႃႇသႃႇ ႁွင်ႈပွႆႇသဵင်ၶႃႈ တေမီးၼင်ႇၼႆၶႃႈ။ ထိုင်မႃးၼႂ်းတွၼ်ႈၶေႃႈသူၼ်းတုမ် ပုၼ်ႈတႃႇဝၼ်းမိူဝ်ႈၼႆႉ ဢဝ်တင်းႁူဝ်ၶေႃႈ ႁူႉၸၵ်းတႆးသေ ထိုင်ထွင်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆႉၶႃႈ။ ႁူႉၸၵ်းတႆး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၵိူတ်ႇမႃးပဵၼ်တႆးယဝ်ႉ ႁဝ်းၶႃႈလူဝ်ႇႁူႉၸၵ်း လွင်ႈဝႃႈႁဝ်းပဵၼ်တႆး ႁူႉတူဝ်ၵဝ်ႇၼႆႉ ဢမ်ႇၽိတ်း၊ ပေႃးတေၽိတ်းၵေႃႈ ႁူႉပုၼ်ႈတူဝ်ၵဝ်ႇၵေႃႉလဵဝ် ၼႆၼၼ်ႉၵူၺ်း။ ပေႃးႁူႉတူဝ်ၵဝ်ႇယဝ်ႉ လူဝ်ႇႁူႉထႅင်ႈ လွင်ႈပေႃႈမႄႈပီႈၼွင်ႉ လုၵ်ႈမေး ၼႃႈႁိူၼ်းတူဝ်ၵဝ်ႇ။ သမ်ႉလူဝ်ႇဢွၼ်ၵၼ် ၽိုတ်ႉၸိမ် ၶဝ်ႈယူႇၼႂ်းၶွပ်ႇဝိူင်းၵူၼ်း ၵႂၢင်ႈၶႂၢင်မႃးလႄႈ လူဝ်ႇလႆႈႁူႉၸၵ်းထႅင်ႈ ၽႃႇသႃႇၽိင်ႈထုင်း သႃႇသၼႃႇ တီႈၵိူဝ်းလီ ၽႅၼ်ႇလိၼ်မႄႈမိူင်း လႄႈ ၸိူဝ်ႉၸၢတ်ႈ ၼိူဝ်ႉလိူတ်ႈၵူၼ်းမိူင်းတႆးႁဝ်း ပဵၼ်ႁိုဝ်မီးႁိုဝ်ဝႆႉယူႇ ဢၼ်ဝႃႈၼၼ်ႉယဝ်ႉ။ ပေႃးတင်ႈၸႂ်လဵပ်ႈႁဵၼ်း ႁႂ်ႈႁူႉၸၵ်း ၵူႈလွင်ႈ ၵူႈတၢင်း ၵူႈၸွၵ်ႉၵူႈၸဵင်ႇ ၵူႈၸၼ်ႉထၢၼ်ႈ ၵႂႃႇႁဵၼ်းၼၼ်ႉၸိုင် ၸဝ်ႈၵဝ်ႇတၵ်းတေလႆႈႁူႉၸၵ်း ၽူႈၶဵၼ်တႆးမႃးဢမ်ႇႁၢင်ႉ။ လွင်ႈၶိုၼ်ႈသၢင်ႈၶိုၼ်ႈသုင် တႄႇၸိုမ်းၸဝ်ႈၵဝ်ႇ တေႃႇပေႃးထိုင် တင်းၸိူဝ်ႉၸၢတ်ႈၼၼ်ႉ ၸဝ်ႈၵဝ်ႇတေလႆႈႁၼ် ၽူႈၶဵၼ် မီးၶိူဝ်းလဵဝ်ၼႆ မႃးတႅၵ်ႇတႅၵ်ႇလႅင်းလႅင်းယူႇ။ ပေႃးယဝ်ႉ ၸဝ်ႈၵဝ်ႇလီႁဵတ်းႁိုဝ် ပုၼ်ႈတူဝ်ၵဝ်ႇ ႁူမ်ႈပႃးပုၼ်ႈၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ၸင်ႇၵွႆႈဝူၼ်ႉႁႃလၢႆးတၢင်းမၼ်းၵႂႃႇလွႆးလွႆး။ ၵူၺ်းလူဝ်ႇႁူႉဝႃႈ မိူဝ်ႈလႂ်ၸဝ်ႈၵဝ်ႇ ယင်းယုမ်ႇယမ် ၵူၼ်းလီ ၼႂ်းၶိူဝ်းၽူႈၶဵၼ် ယင်းမီးယူႇၼႆတႄႉ ယႃႇၽူမ်ႈႁဵပ်ႇၶဝ်ႈမႃး သၢင်ႈလဵၼ်းသၢင်ႈလၢႆး ၼႂ်းၶွပ်ႇပိူင် ၵၢၼ်ၸိူဝ်ႉၸၢတ်ႈတႆးၼႆႉၵွၼ်ႇ။ ၶႂ်ႈဝႃႈ ၸဝ်ႈၵဝ်ႇလူင်ႉလႅၼ်ႇ ပွင်ပိုင်ႈၵတ်ႉၶႅၼ်ႇၼႃႇၵႃႈႁိုဝ်ၼႆၵေႃႈယဝ်ႉ ၵူဝ်မၼ်းလႆႈမႃးပဵၼ်လွင်ႈႁုၵ်ႉၸၼ် ထွႆလင် ပုၼ်ႈတႃႇၸုမ်းၸိူဝ်း ဢၼ်တိုၵ်ႉလႅပ်ႈ မိူၼ်ႁၢင်ႈထုၵ်ႇမႅၼ်ႈ ၸိုဝ်ႈၸႂ်ႈမႃးယူႇၸိူဝ်းၼၼ်ႉ။ ၵၢၼ်ၸိူဝ်ႉၸၢတ်ႈတႆးၼႆႉ ဢမ်ႇၸႂ်ႈဝႃႈ လူဝ်ႇပိုတ်းယိုဝ်းတိုၵ်းၽၼ်းဢဝ်ပိူင်လဵဝ်။ ယူႇတီႈလႂ် တူၵ်းလွၵ်းလႂ် ႁဵတ်းသၢင်ႈၸွႆႈထႅမ်ၵၢၼ်ၸိူဝ်ႉၸၢတ်ႈ လၢႆးလႂ်ယူႇၵေႃႈ တိုၼ်းပဵၼ်ၽွၼ်းလီပုၼ်ႈတႆး။ ၵူၺ်းၶႂ်ႈတိုၵ်းသူၼ်းဝႃႈ ႁူႉၸၵ်းၽူႈၶဵၼ် ဢူၺ်းလီ ၽူႈၶဵၼ် ၼိူဝ်ႉလိူတ်ႈၸိူဝ်ႉၶိူဝ်းၽူႈၶဵၼ်ၼၼ်ႉလႄႈ ၼၼ်ႉသေၵမ်း ယႃႇလိုမ်းတူဝ်ၵၼ်သေၵမ်း။ ပုၼ်ႈပၢင်ၽွၼ်းလီ ပွတ်းဢွၼ်ႇတွၼ်ႈၼိုင်ႈသေ ၸဝ်ႈၵဝ်ႇ ၵႂႃႇယွမ်းၼွမ်းလဵၼ်ႈၵေႃႉၶဝ်ယူႇ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉ မၼ်းမႃးတုမ်ႉတိူဝ်ႉသရေႇတႆးႁဝ်း ယၢဝ်းယိူတ်ႈႁိုင်ၼၢၼ်းဢိူဝ်ႈၼႆၵေႃႈ ၶႂ်ႈႁႂ်ႈဝူၼ်ႉပႃး။ ပေႃးႁဵတ်းပိူင်တႅၵ်ႈမၼ်းငၢႆႈငၢႆႈၸိုင် ဝၼ်းမိူဝ်ႈၼႆႉ ႁႂ်ႈတႆးတင်းသဵင်ႈ တႆးတင်းလုမ်ႈၾႃႉ မႃးႁူမ်ႈၵၼ် တွတ်ႈၶႅပ်းၵၢင်ၸႂ်သေ ၸႅၵ်ႇတူၺ်းဝႃႈ ၶႂ်ႈႁႂ်ႈ ၽႂ်ၶႂ်ႈလႆႈလွတ်ႈလႅဝ်းလႄႈ ၽႂ်ၶႂ်ႈယူႇႁူမ်ႈမိူင်းႁူမ်ႈတုမ်ၼႆၸိုင် တႆးဢၼ်တေၵႂႃႇတွတ်ႈၽၢႆႇမိူင်းႁူမ်ႈတုမ်ၼႆၼၼ်ႉ ယင်းတိုၵ်ႉတေမီးယူႇ ဢမ်ႇၼၼ်ၵေႃႈ ၶႅပ်းသွင်ၶႅပ်း။ ၵူၺ်းၵႃႈ ထႅင်ႈၽၢႆႇၼိုင်ႈသမ်ႉ ႁႂ်ႈမၢၼ်ႈတင်းသဵင်ႈ ပႃးၸဵမ်မၢၼ်ႈၸိူဝ်းဢၼ်ဝႃႈ သၢၼ်ၶတ်းလူင်ပွင်ၸိုင်ႈသိုၵ်းမၢၼ်ႈယူႇၸိူဝ်းၼၼ်ႉ တင်းလုမ်ႈၾႃႉ ဢွၼ်ၵၼ်မႃးတွတ်ႈၶႅပ်းၵၢင်ၸႂ်တူၺ်းဝႃႈ ၽႂ်ၶႂ်ႈႁႂ်ႈမိူင်းတႆးယူႇၵိုၵ်းမိူင်းမၢၼ်ႈလႄႈ ၽႂ်ၶႂ်ႈႁႂ်ႈမိူင်းတႆးၽၢတ်ႇဢွၵ်ႇၼႆၸိုင် မီးမၢၼ်ႈၶႂ်ႈၵိၼ်ၼိူဝ်ႉလိပ်း ၼႃႉဢႃႉၽႃႉယူႇၸိူင်ႉႁိုဝ်ၵေႃႈယႃႇ တၵ်းတေဢမ်ႇမီးၵေႃႉလႂ်ၵေႃႉၼိုင်ႈ မဝ်းမႃးသေ မႃးတွတ်ႈၽၢႆႇမိူင်းတႆးၽၢတ်ႇဢွၵ်ႇၼႆၼၼ်ႉ သေၵေႃႉသေၶႅပ်း။ လွင်ႈတၢင်းယိူင်းဢၢၼ်းသုင်သုတ်းၶဝ် တိုၼ်းမိူၼ်ၵၼ်ၼႆၼၼ်ႉ ၶဝ်တိုၼ်းၽင်ဝႆႉၼႂ်းၼိူဝ်ႉလိူတ်ႈၸိူဝ်ႉၶိူဝ်းၶဝ်ၼင်ႇၵၼ်ယဝ်ႉ။ ၶဝ်ယူႇမိူၼ်ၼင်ႇပဵၼ်ၽူႈၶဵၼ်ၵၼ်ဝႆႉသေတႃႉ ပေႃးထိုင်လွင်ႈပဝ်ႉမၢႆသုင်သုတ်း ပုၼ်ႈၸိူဝ်ႉၸၢတ်ႈၶဝ်မႃးၸိုင် ၶဝ်တိုၼ်းဢွၵ်ႇၶေႃႈလဵဝ်သဵင်လဵဝ် ၽဵၼ်ႈၽဵၼ်ႈၽႂ်ၽႂ်ၵေႃႈဝႃႈ ၵူဝ်လႆႈပဵၼ် ၽၢၼ်ႇၼၢၼ်းပေႃႈမႄႈလႄႈပီႈၼွင်ႉ တတ်းၸႂ်သွင်ႇ ၶဝ်ႈထိုင်ယိပ်းၵွင်ႈ ၶၢမ်ႇသုၼ်ႇလွင်ႈၵမ်ႈၽွင်ႈၼႄႇ တၢဝ်းႁႃၽေးသႂ်တူဝ် ပွႆႇၽႃႇသူႁၵ်ႉဝႆႉတၢင်းလင် ၶေႃႈႁၢမ်ႈသင် ဢမ်ႇထွမ်ႇပၢၵ်ႇပႅတ်ႈ ဢၼ်ပဵၼ်ၶမ်းသႅတ်ႇ ဢမ်ႇသဵတ်ႈၾႆး တုၵ်ႉယၢၵ်ႈသၢႆႈဢမ်ႇၵူဝ်။ ၶေႃႈယုမ်ႇယမ်သုၵ်းမၼ်းတူဝ်ၵဝ်ႇ ဢမ်ႇပၼ်ၶွၼ်ႈၶဝ်ယွၼ်းဝၢင်းၽၢင် ယိူင်းမၢႆသဵၼ်ႈတၢင်းၼမ်ဝၢင်းၽႃႇ ႁဵတ်းၶႃႈလိပ်းဢမ်ႇပဵၼ်။ ယၢၼ်ၵႆႁိူၼ်းယေးလႄႈဝၢင်းၵိုတ်း ၶတ်းလွင်ႈယၢပ်ႇၽိုတ်ႇ ဢမ်ႇၶၢင်းသိုဝ်ႈ သိုဝ်ႈတၢႆသိုဝ်ႈပုတ်ႈ ဢမ်ႇလုတ်းယွမ်း ႁၢမ်းၵူမ်ႈၼွမ်းတေႃႇၶႄႇ။ ပွႆႇၽႃႇသူႁၵ်ႉဝႆႉတၢင်းလင် ၶေႃႈႁၢမ်ႈသင် ဢမ်ႇထွမ်ႇပၢၵ်ႇပႅတ်ႈ ဢၼ်ပဵၼ်ၶမ်းသႅတ်ႇ ဢမ်ႇသဵတ်ႈၾႆး တုၵ်ႉယၢၵ်ႈသၢႆႈဢမ်ႇၵူဝ်။ ၶေႃႈယုမ်ႇယမ်သုၵ်းမၼ်းတူဝ်ၵဝ်ႇ ဢမ်ႇပၼ်ၶွၼ်ႈၶဝ်ယွၼ်းဝၢင်းၽၢင် ယိူင်းမၢႆသဵၼ်ႈတၢင်းၼမ်ဝၢင်းၽႃႇ ႁဵတ်းၶႃႈလိပ်းဢမ်ႇပဵၼ်။ ယၢၼ်ၵႆႁိူၼ်းယေးလႄႈဝၢင်းၵိုတ်း ၶတ်းလွင်ႈယၢပ်ႇၽိုတ်ႇ ဢမ်ႇၶၢင်းသိုဝ်ႈ သိုဝ်ႈတၢႆသိုဝ်ႈပုတ်ႈ ဢမ်ႇလုတ်းယွမ်း ႁၢမ်းၵူမ်ႈၼွမ်းတေႃႇၶႄႇ။ ၸူးၽၵ်းဢွၼ်ႇ ပီႈၼၢင်းမႄႈႁၢင်ႈဢိူၺ်း၊ လိုမ်းယဝ်ႉႁိုဝ် ၵႂၢမ်းမၼ်းသူႁဝ်း။ ပွၵ်ႈၵမ်းၼိုင်ႈ ယွၼ်ႉသင်ဢမ်ႇပဵၼ်မႃး၊ ႁဝ်းႁႃးၸၢႆးမၢဝ်ႇ ဢမ်ႇပႆႇသၢင်ႈလိုမ်းလႆႈ တၢင်းမႆႈၼႅင်ၸႂ် ၼႂ်းၶမ်ႈၶိုၼ်း တိုၼ်းဝူၼ်ႉယူႇၵူႈယၢမ်း။ ဢၼ်ၸၢႆးႁဝ်းႁၢမ်းသူၼ် လႆႈပႄႉၵႅၼ်ႇလႆႈၼႅင်ၸႂ် ၽႂ်ၵေႃႈဢမ်ႇလၢတ်ႈၸွမ်း လႆႈမႆႈယူႇၵေႃႈဢမ်ႇမီး ၼမ်မႃးယႃႈ ၵူၺ်းမီးၼမ်ႉတႃ။ ထိုင်မႃးၶႅမ်ႉယဝ်ႉ ပွၵ်ႈၵမ်းသွင် လွင်ႈတီႈပွင်ၼႃႈႁိူၼ်း လၢတ်ႈထိုင်ထွင်မႃး လွင်ႈႁၵ်ႉသူ ႁဝ်းတေဢမ်ႇၵဝ်းလႄႈ တေဢမ်ႇၶႅၼ်းသီး ပေႃးႁဝ်းပၼ်ႁႅင်းဢီးမႃး တၢင်းႁၵ်ႉသူႁဝ်း တႃႇယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႇႁူမ်ႈလူင် လၢတ်ႈတေႃႇၼႃႈၽွင်းၶဵဝ် ယူႇမူၼ်ႈယဝ်ႉ သၼ်ယႃၵႂႃႇ တႃႇႁဝ်းႁႃး။ ဢူဝ်း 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 ဢဝ်း ၸွင်ႇတေပဵၼ်မႃးလႆႈ မႄႈႁၢင်ႈမေႃလႅၼ်လူင်ဢိူၺ်း ပေႃးမိူၼ် ပွၵ်ႈၵမ်းၼိုင်ႈ လီၵူဝ်ႁူဝ်ၸႂ် မေႃလဵၼ်ႈလွၵ်းလိင်ႈလၢႆးလႅၼ် လူမ်းလိူတ်ႈ မႃးပီသိုပ်ႇပီ လီဢမ်ႇမီး ၶီသပႃး ထူမ်ႈၵွၵ်းႁူဝ် တေႃႇပေႃးလူမ်းတၢင်းတူဝ် မိူင်းငရၢႆး ပေႃးလႆႈၵူဝ်။ ႁႃး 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 ပေႃးၶႂ်ႈၶူဝ်။ ဢူဝ်း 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 ဢဝ်း သွင်တီႈပဵၼ်မႃးလႆႈ မႄႈႁၢင်ႈမေႃလႅၼ်လူင်ဢိူၺ်း ပေႃးမိူၼ်ၼၼ် ပူၼ်ႉမႃးပွၵ်ႈၵမ်းၼိုင်ႈ လီၵူဝ်ႁူဝ်ၸႂ် မေႃလဵၼ်ႈလွၵ်းလိင်ႈလၢႆးလႅၼ် လူမ်းလိူတ်ႈ မႃးပီသိုပ်ႇပီ လီမီး ၶီသပႃး ထူမ်ႈၵွၵ်းႁူဝ် တေႃႇပေႃးလူမ်းတၢင်းတူဝ် မိူင်းငရၢႆး ပေႃးလႆႈၵူဝ်။ ႁႃး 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 ပေႃးၶႂ်ႈၶူဝ်။ မႃးဢႅဝ်ႇ ၼိူဝ်သၢႆသဵၼ်ႈတၢင်းဝဵင်း တူၼ်ႈတီးၵိုၼ်းၼင်ႇဝႃႈ ႁိုဝ်တေမီးၵေႃႉဢၼ်တေၸူမ်းႁပ်ႉ တွၼ်ႈႁဝ်းၵေႃႈမႃးမႂ်ႇ။ ႁၼ်မႅၼ်ႈမိူဝ်ႈမၼ်းၼၢင်း ၼင်ႈလူတ်ႉလၢဝ်းဝၼ်းလႄႈ ၼိူဝ်သၢႆသဵၼ်ႈတၢင်းမၼ်း ႁၢင်ႈလဝ်ႈလႅမ်ၼင်ႇဝႃႈ တေလၢတ်ႈၵႂၢမ်းတၵ်ႉၸမ်ၸႂ်တူၺ်းၵေႃႈ ၵူဝ်ဢႃလႃႇပူၼ်ႉၼႃႇ။ မၼ်းႁိုဝ်တေမုင်ႈတူၺ်းယၵ်ႉ ၶဝ်ႁိုဝ်တေႁႅၼ်းတူၺ်းယၵ်ႉ ၸႃႉႁဝ်းပဵၼ်ၵူၼ်းယုမ်ႇပိၵ်ႉ ထိုင်ႁၢင်ႈၶိူဝ်းမိူင်းႁူၺ်ႈမိူင်းလွႆ။ ႁိုင်ႁိုင်ယဝ်ႉၼၢၼ်းၼၢၼ်း ၶေႃႈၵႂၢမ်းၵေႃႈပိူင်ႈပႅတ်ႈ ပၢၼ်ပဵၼ်လုၵ်ႈလၢင်းတႆး ၸိုဝ်ႈၵိုတ်းၵူၺ်းၼင်ႇဝႃႈ သဵင်လၢတ်ႈၵႂၢမ်းၵေႃႈပဵၼ်သဵင်ၶိူဝ်းပိူၼ်ႈ မၢင်ၵမ်းႁဝ်းႁိုဝ်ပွင်ႇ ႁိုင်ႁိုင်ယဝ်ႉၼၢၼ်းၼၢၼ်း ၼုင်ႈၶူဝ်းၵေႃႈပိူင်ႈပႅတ်ႈ ပၢၼ်ပဵၼ်လုၵ်ႈယိင်းတႆး ၸိုဝ်ႈၵိုတ်းၵူၺ်းၼင်ႇဝႃႈ လွင်ႈၼုင်ႈၶူဝ်းၵေႃႈပဵၼ်ပိင်ႇတုင်ပိူၼ်ႈ မၢင်ၵမ်းဢႃလႃႇၼႃႇ။ မၼ်းႁိုဝ်တေမုင်ႈတူၺ်းယၵ်ႉ ၶဝ်ႁိုဝ်တေႁႅၼ်းတူၺ်းယၵ်ႉ ၸႃႉႁဝ်းၼုင်ႈၶူဝ်း ၸုမ်ႇမူၼ်ႈၶွၼ်ႇလုၵ်ႈတႆး မိူင်းႁူၺ်ႈမိူင်းလွႆ။ ယၢမ်းၼင်ႇၼၼ် တေမိူင်းၸွမ်းၵွမ်ႈ ၵွပ်ႈၶဝ်ၵူၺ်းၵေႃႈ ၵူဝ်ဢႃႇလႃႇပုၼ်ႉၼႃႇ။ တေယၢၼ်သေမိူဝ်းၶိုၼ်း ပွၵ်ႈမိူဝ်းမိူင်းႁူၺ်ႈထိူၼ်ႇ ၸႂ်မိူၼ်ၸိူင်ႉငၢႆးလူမ်း ၽတ်းထွင်ႇတေၼင်ႇဝႃႈ တေမိူင်းၸွမ်းၵွပ်ႈ ၵွပ်ႈၶဝ်ၵူၺ်းၵေႃႈ ၵူဝ်ႁၢမ်လုၵ်ႈႁၢမ်ပဝ်ႇ ႁၢမ်လႅင်လူမ်းလၢႆ။ တေလၢတ်ႈၸိုဝ်ႈမွၵ်ႇမၼ်း ဢွၵ်ႇသဵင်သင် ယႃႇပေၵွင်ႈသဵင်လင်မေႃးမႃး တေသၢင်ႈထူပ်းၺႃးႁၼ် ဢၼ်ပဵၼ်မွၵ်ႇပတွင်ႇ တေလႆႈငွၵ်ႈတူၺ်း မိူဝ်ႈဝႃႈမီးသႅဝ်းဢၢႆမၼ်းဢေႃႈ။ ပေႉမႃးယွၵ်ႇၸႂ်ၵူၼ်းတီႈတူၼ်ႈလွႆ တေလႆႈၶွႆႈလႄႇ တေလႆႈဢၢင်ႈ တေလႆႈသၢင်ႈသွမ်ႈမုင်းႁၼ် ဢမ်ႇမွၵ်ႇတီႈမႃး ထုၵ်ႇထုၵ်ႇၺႃးလႄႈ သွင်လႆႈႁၼ် ပၼ်တၢင်းလိူၵ်ႈဢၢႆမွၵ်ႇ။ မွၵ်ႇၼိဝ်ႉမွၵ်ႇတွင်း ယူႇသုင်လႅၼ်ၶေႃ သွင်လႆႈယိၼ်းဢၢႆမၼ်းပေႃႇ မိူင်းသၢင် သွင်တေမီးတၢင်းဢဵၼ်ဢၢၼ်း ပဝ်ႉမၢႆဢၼ်ပဵၼ်သၢႆၽၼ်း မွၵ်ႇမၼ်းတေဢွၵ်ႇသီသင် သွင်ၽႂ်ပႃးလႆႈႁၼ် မွၵ်ႇသၢင်ႇႁႃႇလႄႈ မွၵ်ႇၵႆႇယွၼ်း မွၵ်ႇၶိုၵ်ႉတွၼ်းပေႃးတုၵ်းယွၼ်း မွၵ်ႇၵွၼ်ႇဢၼ်တေပူင်ၵီႈၶိုၼ်ႈမႃး သွင်တေလႆႈသုတ်ႇၼူမ်းဢၢႆ မႆႈပႅတ်ႈၼႃႈၵိင်ႇၵူဝ် တေသၢင်ႈလူမ်းၸႂ်လႆႈမွၵ်ႇၵႃႈ ထိုင်မႃးမိူဝ်ႈၶၢဝ်းၵတ်းလႆႈႁၼ်မွၵ်ႇၵွၼ်ႇၵီႈ ဢၼ်ပဵၼ်ပီႈၼွင်ႉႁိူၼ်းသၢၼ် မီးတင်းဢဵၼ်ဢၢၼ်းသွႆးတူၼ်ႈမေႃႈ ပေႃးထိုင်ၶၢဝ်းမွၵ်ႇမႃး ႁႂ်ႈတူၼ်ႈလမ်လီၵိၼ်ၶႅင် ဝႆႉၽဵဝ်ႈသီႇၼိူဝ်ႇ ယူႇၼႂ်းဢၼ်မိူင်းၵူၼ်း တီႈပေႃးၵၢင်ႈၶိင်းၶႅၼ်ႇၼမ် တၼ်ႇၺႃးပွင်း လီလႆႈဢွၵ်ႇၶႄတေႃႉၼႃႈ ၵၢပ်ႇႁူၺ်ႈသၼ်ၵွင်းမိူဝ်းၼၢင်းၼေႃႈ။ မိူဝ်းယူႇမိူဝ်းသဝ်းၵၢင်ၼႂ်ႁေႃ ၵူၼ်းၵမ်ႇပဵၼ်ယၢင်း မိူဝ်းယူႇပိုၼ်ႉၸႄႈၵမ်ႇပၢင်သႅင် ၵူၼ်းထၢၼ်ႇၺႃးၼမ် ဢမ်ႇယူႇ ဢမ်ႇလူဝ်ႇယူႇၵႃႈၼႂ်းႁူၺ်ႈလူင်လမ်ၼႄႇ မၼ်းႁၢင်ႈၵႆထုင်ႉမိူင်းၵွၼ်း ဢမ်ႇလူဝ်ႇယူႇၽဵင်ႇၵႄႈတွင်ႇတင်ႈလႅၼ်ၶႅၼ်ႇတွၼ်း ၸမ်ၼမ်ႉၵႄႈၵႄႈ ၸမ်ၼမ်ႉၵႄႈၽင်လၵ်းလႆ ဢမ်ႇလူဝ်ႇယူႇၼႃႈ ၵႃႈၼႂ်းတေႃႇဝၼ်းၼႃႈ ၵၢပ်ႇႁူၺ်ႈၶိူဝ်းယႂ်ႇ မၼ်းပႄႉၵႆတီႈမိူင်းႁဝ်း မိူဝ်းၼၢင်းဢိူၺ်း မိူဝ်းပီႈ မိူဝ်းယူႇမိူင်းႁဝ်းၶိုၼ်းဢိူဝ်ႈ။ ဢေႃႈ မိူဝ်းၶႃႈပီႈဢိူၺ်း။ ပေႃးမိူဝ်းၼႆႉ ၼၢင်းမီးပီႈမီးၼွင်ႉ ၼၢင်းမီးပေႃႈမီးမႄႈ ၼၢင်းမီးၸိူဝ်ႉမီးၶိူဝ်း မိူဝ်းၸွမ်းၽူဝ်ၵေႃႈ ၽူဝ်ၵေႃႉလဵဝ်ၵွႆးၼႃႇ။ ႁဝ်းဢၼ်ၸၢင်ႈႁဝ်းၶႃႈၼမ်ၼႃႇၶႃႈပီႈဢိူၺ်း။ ႁဝ်းၶႃႈယိၼ်းၵူဝ်ၼႃႇ ႁဝ်းၶႃႈယိၼ်းၵူဝ်ၼႃႇ ၵူဝ်ပိူၼ်ႈယၵ်ႉၽူဝ်ႁဝ်းထႅင်ႈဢေႃႈ။ ႁဝ်းၶႃႈၵူဝ်ၼႃႇပီႈဢိူၺ်း။ ယႃႇပေမႆႈၸႂ်ၼေႃႈ ယႃႇပေမႆႈၸႂ်ၸိူဝ်းၼၼ်ႉ။ ၸိူၵ်ႈသၢဝ်းဝႃးမႃး ပွႆႇၵႆႈဝွင်ႈ ဝွင်ႈလွင်ႈသင်ဢႃႈ ပေႃးၸိူဝ်းၶဝ်ပုင်ႇၼႃးဝႆႉ ပီႈတေႁဵတ်းၼႄသူလႆႈ ၶိုဝ်းပေႃးထၢင်ႇထၢင်ႇသႃးသႃး မိူဝ်းၼႃႈ မိူဝ်း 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 ႁဝ်းတေဢဝ်တႃႇဝူၼ်ႇမူတ်း ပီႈမႆႈၸႂ်သင်ၸိူဝ်းမဵဝ်းပီႈ။ ဢေႃႈ ပီႈတေဢဝ်တႃႇဝူၼ်ႇမူတ်းၶႃႈ ဢဝ်မူတ်းယဝ်ႉ ပီႈတေဢဝ်တႃႇဝူၼ်ႇလႆႈသဵင်ႈသဵင်ႈဝႃႈ ဢဝ်သဵင်ႈလႆႈယဝ်ႉ။ ပေႃးၼၼ်ၵေႃႈ မိူဝ်းၵေႃႈမိူဝ်းၶႃႈလႄႈ ပီႈဢိူၺ်း ၵေႃႈသွင်ႇတႄႉၼေႃႈ။ ၶွင်ၵေႃႈဢႃႇလၢႆႇၵႂႃႇ ၸိူဝ်းၼၢင်းၽီၽၢၼ်ၵေႃႈ ဢႃႇလၢႆႇၵႂႃႇယဝ်ႉ။ ၶႃႈၵေႃႈ ၸူဝ်းၵၼ်ၶိုၼ်ႈ ၶိုၼ်ႈလွႆမႃး ၶိုၼ်ႈလွႆမႃး ၵၢင်ဝၼ်းၵေႃႈ တူၵ်းပူၼ်ႉၵေႃႈပူၼ်ႉဢႃႈ လိူဝ်လွႆၼႃႇ မၼ်းလွၼ်ႉဢႃႈ ၸိုၵ်းလွႆ။ ပေႃးၵၢင်ဝၼ်း မိူဝ်ႈလႅင်းမႃးၼႆႉ ၶူဝ်ၵေႃႈလုၵ်ႉ ထုၵ်ႇႁႅင်းတိၼ်ထႅင်ႈၼေႃႈ။ လူဝ်ႇ မၢင်တီႈၼႆႉ မၼ်းပဵၼ်ဢရႁတ်ႉတၸၼ်ႉ မၼ်းပဵၼ်ဢရႁတ်ႉတၸၼ်ႉ မၼ်းၼၢင်းသမ်ႉယၢမ်ႈပႆလွႆႁိုဝ်ၼေႃႈ။ ဝႃႈဢိတ်းၸိုၵ်း ဝႃႈဢိတ်းၶိူဝ်းႁိုဝ် ၼၢင်းလႆႈပၼ်ႇၵႂႃႇပၼ်ႇၶိုၼ်းၼေႃႈ ၵူဝ်လႆႈၵိၼ်လွႆလူး ၸဝ်ႈႁေႃၶမ်းတႄႉ လူင်းၵႂႃႇလႆႈယူႇ။ ၵမ်းၼႆႉ ၼူၵ်ႉယိူၼ်ႉလႆႈ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈၼေႃႈ။ ၼူၵ်ႉၼႆႉ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈ။ ၸႂ်ႈလႄႈၸဝ်ႈဢိူၺ်း ၸႂ်ႈလႄႈၸဝ်ႈဢိူၺ်း ၸႂ်ႈလႄႈ ၸႂ်ႈလႄႈၸဝ်ႈဢိူၺ်း။ ၶႃႈၵေႃႈ ၼူၵ်ႉၵေႃႈလႆႈၸႂ်ႉၵေႃႈ ၸႂ်ႈယဝ်ႉၼႆႉ မၼ်းၵေႃႈၸႂ်ႈလူး။ ၶႃႈ ၵမ်းၼႆႉ ၽိူဝ်ႇသေလႄႈ ၸႂ်ႈမၼ်းၼမ်ယၢမ်ႈမႃးမႄႈ။ ပေႃးၸၢင်ႈတၢၼ်ႇတၢၼ်ႇၼၼ်ႉ ၸၢင်ႈဢဝ်ပီႈမႃး ပီႈႁွၵ်ႇမႃး ပီႈၸႂ်ႈဢဝ်လႄႈ ၸႂ်ႈ ၸႂ်ႈဢဝ် ဢဝ်ၵႂႃႇ ၵႂႃႇ ၵႂႃႇ ၵႂႃႇၼႆႉ ၶိုၼ်းၶဝ်ႈ ဝၢၼ်ႈၸွၵ်းဝၢၼ်ႈၸိင်ႇမႃး လွႆးလွႆးဢဝ်ၼၼ်ႉၼေႃႈ။ မႃးၽႅဝ်ဝႃႈ ပုင်ႇၸၢင်ႇတႅမ်ႈ မိူၼ်ၸိူင်ႉမိူင်းၼႆႉ ၼႆလူးၼႃႇ၊ ၽႅဝ်မႃး မိူၼ်ၸိူင်ႉၼွင်ၵၢင်ၼႃးမိူင်း ၼႆလူးၼႃႇ၊ ၽႅဝ်မႃး မိူၼ်ၸိူင်ႉၼႃးမိူင်းၼႆဢေႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ်ၼႆႉ ႁၼ်ၼေႃႈ ၸဝ်ႈႁေႃၶမ်းၼႆႉဝႃႈ ၵႂႃႇယႃႉၶေးဝႃႈ ၵႂႃႇလႆႈလီမႃးဝႆႉၼႃႇ သမ်ႉမႃးထႅင်ႈႁိုဝ်။ ၵမ်းၼႆႉ ၶၢဝ်ႇငၢဝ်းၶဝ်လၢတ်ႈမႃး မႃးလၢတ်ႈၶဝ် ၶဝ်ဢုပ်ႇမႃး မႃးဢုပ်ႇၶဝ်လႆႈ ပႃးဢဝ်မိူဝ်းၽႅဝ်ၵႆႇႁေႃၼႃႇ။ ပေႃးပႃးဢဝ်မိူဝ်းၽႅဝ်ၵႆႇႁေႃၼႆ မူၼ်ႈၽွင်းမိူင်းၶဝ် မႆႈပၢင်ၵုမ်ဢုပ်ႇၵၼ်ၵေႃႈမႆႈ ၶဝ်တေၵႂႃႇၽိတ်းၵႂႃႇပၢင်း ဢဝ်မႃး ဢဝ်မႃးၼင်ႈမိူင်းႁဝ်းၶိုၼ်းလူး။ ၸဝ်ႈႁေႃၶမ်းႁဝ်းၵေႃႈ လႆႈမီးမႃးထႅင်ႈဝႃႈ ၵမ်းၼႆႉ ဢၼ်ပဵၼ်ၶိူဝ်းပုင်ႇၼႃးၶဝ် ဢမၢတ်ႈပုင်ႇၼႃးၶဝ် သမ်ႉလူဝ်ႇၵႂႃႇပၢင်းၼႆႉ မၼ်းၸဝ်ႈသုတ်ႉမၼ်းဢဝ်ယဝ်ႉ လူင်ဝၢၼ်ႈမိူင်း မၼ်းမႃးၵေႃႈ ႁႂ်ႈပဵၼ်ၶႅၵ်ႇပဵၼ်လိူဝ်ဝႆႉလႄႈ မၼ်းမႃးၵေႃႈ မႃးပဵၼ်ၶႅၵ်ႇဝႆႉ လူဝ်ႇၵႂႃႇပၢင်းမႆႈဢႃႈ ဝႃႈ ဢၼ်ပဵၼ်ဢမၢတ်ႈၶဝ်ၸိူဝ်းၼၼ်ႉဝႃႈ ပၢင်းမႆႈဢမ်ႇၸႂ်ႈ မၼ်းၸင်ႇၶႆႇၶႅင်ၽၼ်းၶမ်းလူင် ၸိူဝ်းၸဝ်ႈၸၢတ်ႈၶုၼ်တႄႉတႄႉလူင် မီးမုၼ်မီးၵၢမ်ႇလူင် ၶဝ်ပဵၼ်ဢမၢတ်ႈဝႆႉလူင် ၶဝ်လႆႈၸၢင်ႈမီးဢၵျူဝ်းဢႃႈ ၵႂႃႇပၢင်း ၶဝ်ၸင်ႇၵႂႃႇပၢင်းၼႆ။ ၵမ်းၼႆႉ ဢမၢတ်ႈလူင်ၸိူဝ်းၼႆႉ တဵၼ်းငိုၼ်းတဵၼ်းၶမ်းၼႆႉၵႂႃႇၵမ်းၼေႃႈ။ ဢမၢတ်ႈလူင်ၸိူဝ်းၼၼ်ႉ ဢၼ်ပဵၼ်ဢမၢတ်ႈဢၼ်ၶတ်းၼၼ်ႉဝႃႈ ပေႃးဢမ်ႇၵႂႃႇၼႆ ၶဝ်တေမီးၼႃႈမီးတႃ ၶဝ်ၵႂႃႇၼႆ ၶဝ်ၵေႃႈလၵ်ႉလဵဝ် တဵၼ်းငိုၼ်းတဵၼ်းၶမ်း ၶဝ်လႅၼ်ႈပၢတ်ႇၵႂႃႇတၢင်းၼၼ်ႉမႃး ဢၼ်ဢမၢတ်ႈၸိူဝ်းၼၼ်ႉ ၶဝ်လူႉ ၶိုၼ်းၶဝ်ၼႃႇ လႅၼ်ႈဢွၵ်ႇၵႂႃႇ ပေႃးလႅၼ်ႈဢွၵ်ႇၵႂႃႇ ၵေႃႈၵႂႃႇၽႅဝ်ယဝ်ႉ ၵႂႃႇယႃႉ ဢေႃႈ တၢင်းလင်မႃးထႅင်ႈၶႃႈၼေႃႈ ၵႂႃႇဢဝ်ၼေႃႈ ဢၼ်ႁဝ်းၶႃႈ ဢမၢတ်ႈပုင်ႇၼႃးၼႆႉ ႁဝ်းၶႃႈၵူၼ်းၼုမ်ႇလႄႈ ပႆဝႆႉၼိုင်ႈလႄႈ ႁဝ်းၶႃႈၽႅဝ်မႃးယဝ်ႉၶႃႈၼေႃႈ။ တၢင်းလင်ၼႆႉ မႃးထႅင်ႈၶႃႈ ၶဝ်ႈမႃးထႅင်ႈၶႃႈ။ ၶႂ်ႈမႃးမႃးယဝ်ႉ လူဝ်ႇယၢင်ႇႁူ။ ၶႂ်ႈမႃးမႃးၵေႃႈ မႃးလူဝ်ႇယၢင်ႇသူ။ ဢေႃႈ တေမႃးပႃးၸဝ်ႈမိူဝ်းဝၼ်းၼႆႉဢေႃႈ။ ၶႂ်ႈပႃးပႃးဝၼ်းၵေႃႈ မိူင်းၵဝ်လူင် ဢူႈမႄႈၵေႃႈ ႁဵတ်းဝႆႉလူင် ပွင်ဝႆႉလူင် ဢၼ်ယဝ်ႉၵေႃႈ ၶႂ်ႈပႃးပႃးယဝ်ႉ ၵေႃႈမႃးလူဝ်ႇယၢင်ႇသူဢိတ်း ၼိဝ်ႉလႆႈလွင်ႈၸႂ်သူၼႆႉ သူလူမႃး ၼႃႈလွင်ႈတႃလႅမ်ႉႁိမ်းၵေႃႈၼႆႉ ၺၢၼ်ႇတူၺ်းမႃးသူၼႆႉ ၶဝ်လႆႈၸၢင်ႈတတ်းသိၼ်မႃး ၼႃႈလွင်ႈတႃလႅမ်ႉၼႆႉလႄႈ ငူၺ်ႉငူၺ်ႉငႄႈၼေႃႈ ၵမ်းမႃးၶဝ်ႈလူင်ၶဝ်ၽႅဝ်ဝႆႉဢေႃႈ ၼေႃႈ တီႈၶႃႈၸဝ်ႈ ႁဝ်းၶႃႈၵေႃႈမႃးႁွတ်ႈမႃးၽႅဝ်မႃး ၽိတ်ႈမႃးပႃးၸဝ်ႈ ၶဝ်ႈဝၢၼ်ႈႁႂ်ႈႁိူင်းၶဝ်ႈမိူင်းႁႂ်ႈသႃႇ ႁႂ်ႈၸွမ်းၵၢပ်ႈၽၵ်းၵၢပ်ႈ ပေႃးလႆႈယွႆႈငႄႈ ၵႂႃႇဝၼ်းတႃပၢႆးလိုၼ်း ႁႂ်ႈမိူင်းငိုၼ်းမိူင်းၶမ်း မိူင်းၵႅဝ်ႈမိူင်းသႅင် ပၢင်းၸဝ်ႈၶိုၼ်းမိူဝ်း ႁဵတ်းၼင်ႇပၵ်းၵဝ်ႇပိူင်လင် ၵဝ်ႇယၢၼ်ႇၵဝ်ႇၼင်ႇႁိုဝ် မိူၼ်ၼင်ႇၼၼ်ၼႆၶႃႈၼေႃႈ တႃႇႁူႉၼေႃႈ။ လီဢႃႈ မၢတ်ႈၶွင်မိူင်းလူင်ၶဝ် ႁဝ်းၽူႈပဵၼ်ၸဝ်ႈၵေႃႈ ၸူမ်းမႃးသူႇမႃးပၢင်းၼႆၵေႃႈလီယဝ်ႉ။ ဢေႃႈ ႁဝ်းၶႃႈမႃးၵေႃႈ မႃးဝႆးၼမ်လႄႈ ၸၢတ်ႈဢဝ်သႅင်မႃးႁပ်ႉလီၶႃႈၼေႃႈ။ ဢဝ်ယဝ်ႉမႃးၵေႃႈ ဢွၼ်ၵၼ်မိူဝ်းလႆႈၵႂႃႇႁဝ်း ၸၢင်ႈႁႂ်ႈၼၢင်းၵေႃႈ ႁၢင်ႈလီၼႃႇလူးၼေႃႈ။ ဢလူဝ်း ႁဝ်းၵေႃႈ ၵုမ်ႇတူၺ်းမီးဝႆႉၼႃႇ။ ဢလူဝ်း ဢလူဝ်း ၵႂႃႇမႃးၵမ်းၼႆႉ ၶႅၼ်းတီႈလူးၼႆႉဢႃႈ။ တူဝ်ပႆႇၽႅဝ် ၼႃႈမိူဝ်းၽႅဝ်ၼႃႈပုၼ်ႇၼႃႈယဝ်ႉ။ ၵဝ်ၼႆႉ ၼွင်ႉသၢဝ်လႅၵ်ႈၵႂႃႇမွၵ်ႇဝႃႈ ပီႈၼၢင်း ပီႈၼၢင်း ႁိုဝ် ၼႆဝႃႈ မႃးယဝ်ႉဝႃႈ ၸဝ်ႈႁေႃၶမ်းမႃးယဝ်ႉဝႃႈ မႃးဢႃႈ ပိူၼ်ႈၵႂႃႇပၢၼ်ယဝ်ႉ ဢိူဝ်ႈ ပိူၼ်ႈၵႂႃႇပၢၼ်ယဝ်ႉ တေမႃးယဝ်ႉ ႁဵတ်းမၼ်းတေၵႂႃႇႁဵတ်းယႃႇၶီႈဝႃႈ မၼ်းၶီႈယဝ်ႉ ဢဝ်မီးမႃးထႅင်ႈဝႃႈ ပီႈၼၢင်း ဢဝ်မႃးတႄႉ ဢဝ်မႃးတႄႉ ဢိူဝ်ႈ ဢဝ်မႃးတၢႆၼေႃႈမႃး ဢၼ်ၵဝ်ႇပွင်မႃးတၢႆၵေႃႈ ဢဝ်မႃးမႃးတႄႉ မၼ်းဢဝ်မႃးတၢႆမၼ်းၼႃႇ။ ႁဝ်းပီႈၼွင်ႉ လုၵ်ႈၽွမ်ႉၸိုင် တဵၵ်းပၢၵ်ႇၵၼ် ၵွတ်ႇၶိူဝ်းဢွၵ်ႇ ၵွတ်ႇၶေႃးသၢၼ်ဝႃႈၵၼ် ပွႆႇဢဝ်မႃး မႃးဝႃႈ မႃးယူႇတႂ်ႈ ယူႇတႂ်ႈႁဝ်းၼႃႇ လွႆးလွႆးမႃး ႁဝ်းၵေႃႈယၢမ်ႈလႆႈ ယႂ်ႇမေႃႈ ၶွႆႈၼၼ်ႉၼေႃႈ ပီႈၼၢင်းၼေႃႈ ဢိူဝ်ႈ ဢဝ်မႃးၽႅဝ်ႁွင်ႈ ၽႅဝ်ႁေႃတႄႉမႃးၼေႃႈ ဢဝ်မႃးၽႅဝ်ႁွင်ႈ ၽႅဝ်ႁေႃယဝ်ႉ ဢဝ်မႃးၽွင်းမိူင်းၶဝ်ၵေႃႈထၢမ်ဢႃႈ ၼေႃႈ ၼၢင်းၼႆႉ ၸဝ်ႈၵႂႃႇသူၼ်ၵႂႃႇမၢၼ်ႇၵႃႈလႂ်မႃးၶႃႈ၊ တေမႃးၶႃႈၽၢတ်ႇၵၼ်ၼမ်ႉၼွင်လူင်ၵၢင်ၶိုၼ်းၼၼ်ႉၶႃႈ။ ဢိူဝ်ႈ ၵႂႃႇသူၼ်ၵႂႃႇမၢၼ်ႇၵႃႈလႂ်မႃးၵေႃႈ ၵေႃႈတေပျႃးၼႄသူၵႂႃႇ၊ ၵႂႃႇႁွင်ႉသထေးမႃးလူး၊ သထေးသူၼ်ၼႃႇ သထေး ၵႂႃႇႁွင်ႉမႃး။ ဢိူဝ်ႈ သူၼ်ၼႃႇ သထေး ၼေႃႈၼေႃႈ လီၶႃႈၸဝ်ႈ။ မိူဝ်ႈလဵဝ်ၼႆႉ ဢၼ်သူၵႂႃႇဢဝ်ၼႃးပၢၼ်မႃးပၼ်ႁဝ်းၼႃႇ ဢိူဝ်ႈ ၵွပ်ႈပိူဝ်ႈၼႆ ဢဝ်ႁၢႆႁၢႆၵႂႃႇၼၼ်ႉ ပဵၼ်ၼၢင်းၵႃယၵ်ႉႁူဝ်တၢႆဝႃႈ၊ ၼၢင်းပႃသမ်ႉ ၸမ်သၵ်းသႂ်ႇတၵ်းၶႆးဝႃႈ။ သမ်ႉမီးၵႃတႄႉ မၼ်းၵေႃႈပဵၼ်ၵူၼ်းၶိုၼ်းဢႃႈ၊ ၵႃသမ်ႉမႃးသႂ်ႇဢဝ်ၵႂႃႇပွႆႇတီႈၽင်ႇၼႃႈ။ ၵမ်းၼႆႉ သိၵျႃးသမ်ႉလူင်းယႃၶိုၼ်း မီးတူဝ်မီးၸႂ်ၶိုၼ်းမႃး။ ၵဝ်သမ်ႉၵႂႃႇမၢၼ်ႇၵႂႃႇၺႃး ၶိုၼ်းဢဝ်မႃးယဝ်ႉ၊ မိူဝ်ႈလဵဝ်ၼႆႉတႄႉ ပဵၼ်ၼႆဢႃႈ။ ၵူၺ်းၵႃႈ ၵေႃႈတေႁဵတ်းၸွမ်းၼင်ႇၵၢမ်ႇတီႈဢၼ်ၼၼ်ႉ သူယႃႇပေၼႄၵဝ်ၼႃႈ ၼေႃႈ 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 လႄႈၶႃႈၸဝ်ႈ။ ဢိူဝ်ႈ မိူဝ်းလႃႈ ၵဝ်လၢတ်ႈၵႃႈၼႆႉၵွႆးၼႆၵေႃႈ ၵွႆးၼႆၵေႃႈ ဢမ်ႇၸႂ်ႈၼေႃႈ။ ၽီသထေးၵေႃႈ မိူဝ်းၵေႃႈ ဢိူဝ်ႈ မိူဝ်ႈဝၼ်းမိူဝ်ႈၼႆႉ ၼွင်ႉပၢႆလႄႈ ၼွင်ႉၵၢင်ၼၼ်ႉ လၵ်ႉမႃးလွင်ႈၶဝ် ဢဝ်ၵႂႃႇသိမ်းပႆႁေ မတ်ႉဢဝ်မႃးၵႆႈလုမ်းၼႆႁေၵွၼ်ႇ။ ၵမ်းၼႆႉ ပိူၼ်ႈၵေႃႈ မတ်ႉဢဝ်ၼွင်ႉပၢႆလႄႈ ၼွင်ႉၵၢင် မေးမၼ်းၼၼ်ႉၼၼ်ႉၼေႃႈ။ သဵင်ႁွင်ႉသဵင်ႁႆႈၼႃႈ တွင်းပၢၼ်ႇပီႈၶူၺ်ဢိူၺ်း၊ တွင်းပၢၼ်ႇပီႈၶူၺ်ဢိူၺ်း၊ တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆၼေႃႈ။ တိူင်းၼႆႉၼေႃႈ။ တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆၼေႃႈ။ ၵမ်းၼႆႉ သဵင်ႁွင်ႉသဵင်ႁႆႈပၼ်ႇသဵင်ႈ။ ၵမ်းၼႆႉ ၼၢင်းပုင်ႇၼၢင်းသမ်ႉမႃး ဢလူဝ်း ၽြႃး ၽယႃး ၼႆဝႃႈ။ ပိူၼ်ႈၵေႃႈ မွၵ်ႇမၼ်းၼႃႇ ဢေႃႈ ၼႆဝႃႈ။ မိူဝ်ႈလဵဝ်ၼႆႉ ပီႈၶူၺ် ဢဝ်ၼွင်ႉၵၢင်ၼႆႉ ၼွင်ႉပၢႆၼၼ်ႉ တေဢဝ်ၵႂႃႇႁိုဝ်ၵႂႃႇႁူႉၶႃႈ၊ ဢဝ်ၵႂႃႇၶႂ်ႈလူမူႇၼေႃႈ ၶႂ်ႈယၢမ်ႈမႃးဢဝ်ၶႃႈ ၼႆဝႃႈ။ ဢလူဝ်း မႃးၵဝ်ၵႂႃႇဝႃႈ မႃးၵဝ်ၵႂႃႇဝႃႈ ၼႆဝႃႈ။ ၵမ်းၼႆႉဢေႃႈ မၼ်းဢဝ်ယၢင်ႇသိၼ်တဵင်းပၼ်ၼႂ်းႁူဝ်ၶဝ်ႇၼႆႉၼႆလူး ဝႅၼ်ႉလူင်းၵႂႃႇ ႁဵတ်းသင်ၼႆဢႃႈ ႁဵတ်းသင်ၼႆ ပီႈႁေႃၶမ်းႁဝ်း ႁဵတ်းသင်ၼႆ ယႃႉသေၶႃႈ ယႃႉသေၵႂႃႇလႃႈ ဢဝ်မေးမႃးထႅင်ႈ ႁဵတ်းသင်ၼႆ လွင်ႈၸိူဝ်းၼႆႉ မႃးဢဝ် မႃးဢဝ်ၼွင်ႉႁဝ်းပဵၼ်ၽိူဝ်ႇ သွင်ၵေႃႉသွင်ၵူၼ်းၼႆႉ တေဢဝ်ၵႂႃႇယၢင်ႇပိူၼ်ႈၼႆ ထၢမ်ၼႄႈ ၽႂ်ၵေႃႈမီးပီႈမီးၼွင်ႉဢိူဝ်ႈ၊ ၽႂ်ၵေႃႈမီးၸိူဝ်ႉမီးၶိူဝ်းဢိူဝ်ႈ။ ႁဵတ်းလႄႈ ၵွင်ႉထၢမ်ၽႂ်ၼႆႉ ၵဝ်ပဵၼ်မေးၸဝ်ႈဢိူဝ်ႈ၊ ၵဝ်ပဵၼ်ပီႈၼၢင်းၶဝ်ဢိူဝ်ႈ၊ ၵဝ်ပဵၼ်မေးဢဵတ်းၵႃးမႃးႁႄႉၶီႈလူင်ဢိူဝ်ႈ။ ႁဵတ်းၶႃႈ ၵွင်ႉထၢမ်ၽႂ်ၼႆႉ ဢဝ်ၸႂ်ၸဝ်ႈဝႆႉၵွႆးၵွႆးၼႆႉ မဵဝ်းၶုၼ်ၸွမ်းတြႃးတီႈလႂ်ၼႆႉ။ ဢေႃႈ လီယဝ်ႉၼႃႇဢိူဝ်ႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼွင်ႉၵၢင်ၼႆႉ ယၵ်ႉႁူဝ်ပႃ ၼွင်ႉပၢႆသူၼႆႉ တၢပ်ႈၽၵ်းပႃ ဢၼ်ၼႆႉ ၵွပ်ႈပိူဝ်ႈၼႆလႄႈ သင်မီးၵႃၵွၼ်ႇ ဢၼ်ၵဝ်ဢဝ်မႃးမိူဝ်ႈၼႆႉ ဢမ်ႇလွတ်ႈယဝ်ႉ ၵႂႃႇလႆႈၽၵ်းယွႆႈယဝ်ႉ။ ၵွႆးၵႃႈ ဢမ်ႇၸႂ်ႈႁိုဝ် လၵ်ႉမႃးလွမ်ၶဝ် ဢဝ်ၵႂႃႇဝႆႉၵႆၵႆလူး ဢၼ်ၼႆႉ ဝႃႈၼႆလႄႈ ဢမ်ႇၸႂ်ႈႁိုဝ်ၼႃႇၼေႃႈ။ မၼ်းၵေႃႈ ၶျွၵ်ႉၶႄႉၶီႈၼႆႉ သွင်မိူဝ်ႈ မိူဝ်ႈၼွၼ်းလႆႈလုၵ်ႉမိူဝ်ႈမၼ်း သွင်ၵေႃႉၼႆႉ ၶဝ်ၵႂႃႇဝႆႉတၢင်ႇတီႈပႆလႄႈ မိူဝ်ႈၽုၵ်ႈမႃး ႁွင်ႉလၵ်ႉဢွၵ်ႇမႃးထႅင်ႈ ဝႃႈ မိူဝ်ႈၼႆႉ ၵႂႃႇၼႃႈပုင်ႇၼႃႈမႃး မတ်ႉမႃးလႄႈ ၵႂႃႇလႄႈ ပိူၼ်ႈဢဝ်ၵႂႃႇမတ်ႉမၼ်းၼႆၼေႃႈ ၵႂႃႇမတ်ႉမႃး သမ်ႉဝႃႈ သမ်ႉယၢပ်ႇယၢပ်ႇဢေႃႈ ဢၼ်ၼႆႉ ပၢႆမူတ်းလႄႈဝႃႈ ၼႆႉ ပိူၼ်ႈတေဢဝ်ၵႂႃႇယၢပ်ႇ ယဝ်ႉၼႆႉ မီးမၢၵ်ႇမီးၼွႆႉၼၼ်ႉ ၶိုၵ်ႉလႅၼ်ႈဢွၵ်ႇမႃးၼေႃႈ။ ဢေႃႈ ပီႈဢွၵ်ႇၶမ်းႁဝ်းၶႃႈ ႁိုဝ်ၼႃႇ ဢိူဝ်ႈ ပီႈ မိူဝ်ႈလဵဝ်ၼႆႉ မီးလူင်သူၸဝ်ႈၼႆႉ တေဢဝ်ၵႂႃႇႁိုဝ်ၶႃႈၼႆႉ မႃးလႄႈၼႆႉ ဢဝ်တေဢဝ်ၵႂႃႇ ႁဵတ်း လဵၼ်ႈ ႁဵတ်းလူဝ်ႇပႆႁိုဝ်။ ဢေႃႈ ယႃႇပေၼၼ်ၶႃႈ ၶႃႈၼၢင်းၼွင်ႉတွင်းပၢၼ်ႇပၼ်ဢိတ်းၼိုင်ႈဢေႃႈ။ ပွႆႇလွတ်ႈဢသၢၵ်ႈႁႂ်ႈၵမ်းၶႃႈလႃႈ။ ပဵၼ်မေးလူင်သူၸဝ်ႈတႄႉ တေဢဝ်ၵၼ်မႃးပူႇႁိုင်ဢေႃႈၶႃႈလူး ပီႈဢိူၺ်း။ ယႃႇပေႁဵတ်းၶႃႈၼေႃႈ ယႃႇပေႁဵတ်းၶႃႈ။ ၼွင်ႉဢၼုယၢတ်ႈလႆႈဢေႃႈႁႃႉ။ လႆႈဢေႃႈ။ ဢၽၢင်ႉပၢင်ပၼ်လႆႈဢေႃႈႁႃႉ။ ဢၼ်ၸႂ်ႉပီႈ ဢၼ်ၸႂ်ႉၼွင်ႉမၼ်းၼႆႉၼၼ်ႉ တႄႉႁဝ်းၵေႃႈ ၸဵၼ်းၸႃးပၼ်မိူဝ်ႈဝႃးယဝ်ႉ။ ၼွင်ႉၵၢင်ၼႆႉ ၼွင်ႉပၢႆၼၼ်ႉတႄႉ ႁၢႆလၢႆၵႂႃႇယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵိုတ်းတူဝ်မၼ်းၼႆႉ ႁဝ်းၵေႃႈ ၸင်ႇတေႁိုင်ႁၢႆလၢႆၸွမ်းၵၼ်ဢေႃႈ။ ဢေႃႈ သင်ၼၢင်းႁူႉၵေႃႈ ၼၢင်းပၼ်ပဵၼ်ၶႃႈ။ ဢၼ်မိူဝ်ႈဝႃးၼၼ်ႉၵေႃႈ ဢမ်ႇပၼ်ပဵၼ်။ မိူဝ်ႈၼႆႉ ၶႃႈၵေႃႈလႆႈႁူႉယဝ်ႉလႄႈ မႃးတွင်းပၢၼ်ႇပၼ်ၸိူင်ႉၼႆၶႃႈဢေႃႈ။ ဢိူဝ်ႈ လီယဝ်ႉ လီယဝ်ႉ။ ပေႃးၼၼ်ၵေႃႈ ပေႃးၼၢင်းတွင်းပၢၼ်ႇပၼ်ၵေႃႈ ႁဝ်းၵေႃႈဢဵတ်းလူၸႂ်သူသေလႄႈ ဢဝ်ၵႂၢမ်းသူဝႃႈၵၼ်ၼႃႇ။ ဢိူဝ်ႈ လီယဝ်ႉ လီယဝ်ႉ ပွႆႇမိူဝ်းလႄႈ မိူဝ်းယူႇၼႂ်းလုၵ်ႈၼႂ်းၶႃး ပေႃးၵႂၢမ်းသၢၼ်ၶတ်း ၶဝ်ႈၼႂ်းႁူၶဝ်သၢမ်ၶေႃႈ ဢဝ်ၽၼ်းၼၼ်ႉလူး ယႃႇဝႆႉ ၶဝ်ႈၼႂ်းႁူၶဝ်သၢမ်ၶေႃႈ ဢမ်ႇလႆႈၼႆၼႃႇ။ ပိူၼ်ႈၵေႃႈၶိုၼ်းပွႆႇမၼ်း မိူဝ်းယူႇၼႂ်းလုၵ်ႈ ယူႇယူႇသၼ်ႇသၼ်ႇ။ ၸိုဝ်ႈယူႇသႂ်ႇသႂ်ႇလႆႈ။ ဢူဝ်း ၵူႈၼႃႈ ငွၵ်ႈၼၢႆႈၵေႃႈ ဢဝ်ဢိူဝ်ႈၼေႃႈ။ ၸွင်ႇဝႃႈ ၵမ်းၼႆႉ ၶိုၼ်းမႃးပွႆးသွင်မင်ႇၵလႃႇလူး ဝၢၼ်ႈမိူင်း မိူင်းသႂ်တႄႉၼေႃႈ၊ ဝၢၼ်ႈပျေႃႇမိူင်းၵျႃႉ ဝၢၼ်ႈႁႃႇၼႃႉ ဝဵင်းၵူၼ်းလီ။ ၼႃႈပူၼ်ႉတၢင်းၶီဢုပၢတ်ႈ မၢင်ႇမီးၽေးသင်လႃႈလႃႈ။ တႃႇၼၸွႆႈထိုင်မႃး သိၵ်ႈၵျႃႇၸဝ်ႈၸွႆႈၵႂႃႇ လႆႈၶျၢမ်းသႃႇတူဝ်ၸႂ် ဝၼ်းၼႃႈ ပႄႉပျေႃႇမူၼ်ႈ တၢင်းၵႅၼ်ႇထူၼ်ႈၶဝ်ၶဝ်ႈပၢၼ် ၵမ်းၼႆႉ ပူၼ်ႉတၢင်းယၢပ်ႇတၢင်းၽၢၼ်မႃး ပဵၼ်ႁေႃၶမ်းၶိုၼ်းယဝ်ႉၼႃႇ ႁေႃၶမ်းၶိုၼ်းၼေႃႈ။ ၼွႆႉၼွႆႉ ၸွႆႈတၢၼ်ႇၶၢၼ်ႉၶႅင်တြႃး ဝႆႉပူင်ၸႃႇထမ်ႇမႃႇ ဝႆႉၵႃႈၼႆႉ ပႆႇၶႆႈၵႃႈၼႃႈ ႁွင်ႉယႃႇပဵၼ်ၶမ်းယဝ်ႉ။ ဢွင်ႇသေတု သပ်ႉပမင်ႇၵလင်ႇ မိတ်ႉသႃႇဝတီႇ ၸွႆႈဢွၼ်ၵႅမ်ၼႆႉ သေၵျႃႇၶိုၼ်းၼႆႉ ၼႃႇပဵၼ်ၸွႆႈၸိၵ်းၸွင်ႇယဝ်ႉ။ ၵမ်းၼႆႉ ပဵၼ်ၼၼ်ၵႃႈယဵၼ်ၶျၢမ်းၼႃႇ ဢေႇၽေးၵႂၢင်ႈတင်းလၢႆ သၢႆၸၢင်ႇ တြႃးႁေႃးပၼ် ပေႃးတွင်းၵျၢမ်ႇၽၢတ်ႇၽွင်မၼ်းၼႆႉၵွၼ်ႇ။ ၼၢင်းၵႂၢင်ႈၶမ်းငဝ်းသႅင် ၽြႃးႁေႃးမႃး ၸဵမ်မိူဝ်ႈပၢၼ်လင်ယင်းမီးၵေႃႈ မိူဝ်ႈႁေႃးပၢၼ်လင်ယင်းမီး မိူဝ်ႈၸိၵ်းၵႃႈၸွမ် တုၵ်ႉၶေႇထပႃႇရမီႇ ဢၼ်ၼႆႉ မွၵ်ႇၵႂႃႇမိူဝ်ႈဢၼ်မၼ်း ၼိတ်ႉသႃႇဝတီႇ မိူဝ်ႈပဵၼ်ၼၢႆးၵမ်း မိူဝ်ႈပဵၼ်ၼၢင်း ၸွႆႈဢုပ်ႇၸိင်ႇၸုမ်ႇမႃး မိူင်းၸဝ်ႈပႃႇရႃႇၼသီႇ ယိၼ်းမူၼ်ႈၸႂ်သိူဝ်း ဢွင်ႇယဝ်ႉ ၵမ်းၼႆႉ ၶၢၼ်းသွင်ထမ်ႇမတေႇသၼႃႇ သွၼ်ဢေႃႈယဝ်ႉ ဝၢင်းယိုတ်ႈၵိုတ်းသေ သႂ်ႇသႅင်တြႃး ထၢတ်ႈၵုင်ႇၶျေႃးဝႆႉၼႆ ၼွၼ်းၵႂၢမ်းၶမ်းဢဝ်ၸႅင်ႈလႄႈ လၢၼ်ႇတၢင်းၶၢၼ်ႇ ပျေႃႇၼူၵ်ႉၽေႃႇ ႁႂ်ႈပဵၼ်ၵုသူဝ်ႇလီ သင်ႇသႃႇ ၽြႃး တၼေႇတၼႃႇ ၸိူဝ်းပျေႃႇႁူဝ်ဝွင်ႇ ၼွၼ်းၸေႇထေႃးလႄႈ ၸေႃးၸေႇတၼႃႇ တၵႃႇပွင်ႇၼုမ်ႇၶဝ် တႂ်ႈၼႆႉ ၶႃႈတႂ်ႈၸူးၸႃး ပႃးတြႃး တႂ်ႈဢေႃႈလႄႈ မဵတ်ႉတႃႇတေႇသၼႃႇ တေမၼ်းတၵႃႇၼုမ်ႇထဝ်ႈၸဝ်ႈၶႃႈ ထမ်ႇမသဝၼႃႇ သီႇၸိင်ႇပႅတ်ႇပႃး သီႇၼႃႇပႅတ်ႇၽၢႆႇ ၵဝ်ႈၵၢႆႇၼိူဝ်တႂ်ႈ တဵမ်ပီႈတဵမ်ၼွင်ႉ ဢွၼ်ၵၼ်မႃးထွမ်ႇထမ်ႇမ ဝူင်ႈၵႅၼ်ႇၸဝ်ႈ ၼႂ်းဝၢင်းဝိႁႃႇလင်ႁိူၼ်း ၸွမ်းဝႃႈလႆႈသုတ်ႉယႃႉယႃႉ တၢင်းဢွင်ႇသႅင်ၸွင်ႇတႅင်းယွၵ်ႇ တေၼင်ႇဝႃႈ ၶျၢမ်းၶျႃႇႁူဝ်ဢွင်ႇ တွႆႇတၢင်ႇၶၢၼ်းလီတြႃး ၶၢတ်ႇဝၢင်းၵူင်ဝႆႉၼႆ ၶႂ်ႈလႆႈပဵၼ်ၼႂ်းၵျူဝ်းၼုမ်ႇတၢင်းထဝ်ႈ ၸဝ်ႈတၢင်းၶႃႈ လူၺ်ႈတႃႇႁူၼ်ႁွႆႈမုၼ်ၼေႃႈ။ သႃႇထု ၼႆလႄႈ တုတိယပရိၸေႇတ တွႆႇတၢၼ်းၶၢၼ်းသွင် မိူၼ်ၵွင်မိူၼ်မွင်း မိူၼ်ၵွင်မိူၼ်မွင်း ထိင်းယွင်းထိင်းယွင်း ႁူၼ်ၸွမ်းမႃးၵၼ်လႆႈဢဝ် တုတိယပရိၸေႇတ ထမ်ႇမဝူင်ႈၵႅၼ်ႇၸဝ်ႈ ၶိုၼ်းၼႃႈၶႆႈယႅင်ႈ ပႆႇယႅင်ႈလၢႆၽဝ်ႇ ၸိုင်ၸၢင်ႈၼေႃႈယဝ်ႉ။ ၼႃႈထမ်ႇမတေႇသၼႃႇ တေႃႇၸဝ်ႈလၢႆၽဝ်ႇ ၶိုၼ်းၵႄႈလႆႈ သၢႆသႅင်ၵႂၢင်ႈၶမ်း လႆႈၼႄပၼ်လွႆးလွႆး ပၢင်ႇဝႆႉတင်းမူတ်း ၸဝ်ႈဢွၵ်ႇလႃႇ ပဵၼ်ၶေႃႈပဵၼ်ၶု ၼေႃႈ တေၸေႃႇၸေႃႇ တေႇသၼႃႇ တၵႃႇၶဝ် ၸႂ်လီၸႂ်ဝၢၼ် ၸႂ်ဢၼ်ၵတ်းယဵၼ်ၶျၢမ်းဢေး ၵေႃႈလွင်ႈတြႃးလႄႈ ၶႆႈပႆႇထွမ်ႇ ပုၵ်ႉပႃႉ ပတ်ႉပႂ်ႉ မီးတၢင်းၸေႇတၼႃႇ သတ်ႉထႃႇ မႂ်ႇမိူဝ်ႈဢမ်ႇသဝ်းဝဝ်းသွင် မၢင်ၶၼ်လႅင် ၵူၼ်းလိူဝ်တွၼ်းယဝ်ႉ ၼွင်ႉၵႂၢမ်းၶမ်း သတိယူႇၵႅၼ်ႇၸဝ်ႈ ယင်းဢွၼ်ႇ ၶိုဝ်းၶျႃးၼေႃႈ ဢဝ်ယိင်းဢဝ်မေး ၽႄပၼ်ယိၼ်းဢဝ်လွႆးလွႆး ထွမ်ႇတြႃးလႆႈၸႅင်ႈ။ ဢေႃႈ ၵမ်းၼႆႉၼေႃႈ လွႆးတၢင်းၶၢၼ်းသွင် ၶေႃႈၼႄ ပၼ်တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၵူၼ်းၵူႈၼၢင်း ၼႂ်းၵၢင်ၶၼ်တၢင်းလီၵုသူဝ်ႇၼႆႉ တႃႇၼၼႆႉ မၼ်းလႆႈမႃးပၼ်ပဵၼ်ၸိၵ်းပဵၼ်ၸွမ် ပဵၼ်ၸဝ်ႈပဵၼ်ၶုၼ်ပဵၼ်မုၼ် မီးၼိူဝ်ပိူၼ်ႈယဝ်ႉၼေႃႈ။ ပေႃးဝႃႈပဵၼ်ၵုသူဝ်ႇၽၢၼ်ႇ ပေႃးၼႆတႄႉ ဝၢၼ်ႈၵူႈႁိူင်းမိူင်းၵေႃႈသႂ်ၼေႃႈ။ ပေႃးဝႃႈပဵၼ်ၵျၢမ်ႇၽၢၼ်ႇ ပေႃးၼႆတႄႉ ဢၼ်လႂ်ၵေႃႈ ဝၵ်ႉမႃးႁႃယၢပ်ႇတႄႉတႄႉ။ မဵဝ်းၸဝ်ႈမဵဝ်းၶုၼ်သေၵေႃႈယၢပ်ႇ ၵွပ်ႈပိူဝ်ႈၼႆလႄႈ တေႁေႃးၼႄ ဢၼ်ၶဝ်ပေႃႈမႄႈလုၵ်ႈသၢမ်ၵေႃႉ ပဵၼ်တုၵ်ႉၵတႃႇသေလႄႈ ၵူႈငိုၼ်းထိင်းသထေးလူႇၼၼ်ႉယဝ်ႉ။ မိူဝ်ႈၵႆႈၼႆႉ ၶႂ်ႈယႃႉပေႃႈမၼ်းၵေႃႈ ပဵၼ်ႁေႃၶမ်း၊ မႄႈၵေႃႈ ပဵၼ်ႁေႃၶမ်း၊ ပဵၼ်မိၽျႃးမႁႃႇတေႇဝီႇၵေႃႈ ႁူမ်ႈႁွမ်းပွင်ၵၼ်သေယဝ်ႉလႄႈ ဢုပ်ႉပၢၵ်ႇဢုပ်ႉပိူင်ႇ ဝၢၼ်ႈမိူင်းလူင် ပႃႇရႃႇၼသီႇ တေႇၵီႇယဝ်ႉ။ ဢၼ်ၼၢင်းပုင်ႇၼႃးတႄႉ ယူႇပႂ်ႉႁူဝ်သႃႇၵေႃႈယဝ်ႉ၊ ယူႇပႂ်ႉငႃးသွၼ်ႇၵေႃႈယဝ်ႉ။ ၵွႆးၵႃႈ ၵမ်းၼႆႉ ၼၢင်းဢွၼ်ႇမိတ်ႉသဝတီႇၵေႃႈ ယူႇလူၺ်ႈ ယူႇႁိုင်ထိုင်မႃး လႆႈယူႇ 2 ၶူပ်ႇပၢႆယဝ်ႉ။ ၼၢင်းၵႃႉမႂ်ႇ သီႇ ပုင်ႇၼႃးၵေႃႈ ယူႇဢမ်ႇလႆႈ ၵိၼ်ဢမ်ႇပဵၼ်သေယဝ်ႉလႄႈ ယွၼ်ႉၼႃႇ ၽြႃးၸဝ်ႈႁေႃၶမ်းၼႆႉ ၶိုၼ်းမိူဝ်းႁႃႁိူၼ်းဢူႈႁိူၼ်းမႄႈမၼ်းယဝ်ႉ။ ၵမ်းၼႆႉ ၶိုၼ်းၸၢင်ႈၼၢင်းယဝ်ႉ ပိူၼ်ႈၸင်ႇမႃးၶီႈမျွၵ်ႉထွၵ်ႈပႃး ဢဝ်ၶိုၼ်ႈပဵၼ်ဢႅၵ်ႇၵႃႉမႂ်ႇသီႇၵမ်းလဵဝ်ယဝ်ႉ။ ၸဝ်ႈၶုၼ်လူင်ႁေႃၶမ်းႁဝ်း ၶႄႉလၢႆၼၢင်းပုင်ႇၼႃး မိူၼ်ၵႅတ်ႇလိုၵ်ႉမိုဝ်းပႅတ်ႈၼၼ်ႉယဝ်ႉ။ ၵမ်းၼႆႉၼေႃႈ ၶိုၼ်းၼႆႉ ၶိုၼ်းဢၼ်ၼၢင်းမိတ်ႉသဝတီႇၼႆႉ လႆႈယူႇလူၺ်ႈၵၼ် 2 ၶူပ်ႇ 2 ပီ။ ၵမ်းၼႆႉ မုၼ်မၢၼ်ပၢၼ်လီယဝ်ႉ။ ၸၢတ်ႈၵွၼ်ႇၵေႃႈ ပဵၼ်မႄႈလႄႈလုၵ်ႈၵၼ် ပေႃႈလႄႈလုၵ်ႈၵၼ်ၼေႃႈ။ ၵမ်းၼႆႉ သမ်ႉၶိုၼ်းယိုၼ်ႈဝၢႆႇၵၢႆႇ တူၵ်းမႃးၸပ်းႁႃၵၼ်ထႅင်ႈယဝ်ႉ။ လုၵ်ႉမိူင်းၽီ တုၵ်ႉၶီႇတႃႇပုၼ်ႉ လူင်းမႃးထႅင်ႈၼေႃႈ။ မႃးၽြႃးပရိၵ်ႈသၼ်ႇထေႇ တီႈၼႂ်းဝၢင်းၵၢင်တွင်ႉ ၼၢင်းဢႅၵ်ႉၵမႁေႇသီႇ ၼၢင်းမိတ်ႉသဝတီႇၼၼ်ႉယဝ်ႉ။ ပေႃးဝႃႈၸပ်းတွင်ႉပႃးတူဝ်ယဝ်ႉ ၼၢင်းၵေႃႈၸင်ႇလဝ်ႈလၢတ်ႈၼႄၽူဝ်မၼ်းဝႃႈ ပီႈၶုၼ်ႁေႃၶမ်းဢိူၺ်း ၶႃႈၼၢင်းၸပ်းတွင်ႉတွင်ႉ ၸပ်းတွင်ႉပႃးတူဝ်ယဝ်ႉဢေႃႈ ဝႃႈၼႆ။ ၸဝ်ႈႁေႃၶမ်းလူင်ၵေႃႈ ၸင်ႇဝႃႈ လီယဝ်ႉ ၼၢင်းဢိူၺ်း လီယဝ်ႉ ဝႃႈၼႆယဝ်ႉ။ ၸူဝ်ႈၸႂ်တႄႉ ႁဝ်းယင်းၶႂ်ႈႁႂ်ႈသူၵိူတ်ႇလိူၼ်ၵေႃႉဝၼ်းၵေႃႉၵွၼ်ႇဢိူဝ်ႈ ဝႃႈၼႆ။ မိူဝ်ႈၼၼ်ႉ ၼၢင်းမိတ်ႉသႃႇမႁႃႇတေႇဝီႇ မိတ်ႉသဝတီႇ သမ်ႉဝႃႈ ႁဵတ်းႁႂ်ႈၶႂ်ႈႁႂ်ႈႁဝ်းၶႃႈၵိူတ်ႇလုမ်ႈၼမ်တၢၼ်ႇၼၼ်ႉၶႃႈၼေႃႈ ၼႆ။ မဵဝ်းၵႃႈလုၵ်ႈဢၼ်ဝႃႈၼႆႉ ပေႃးဝႃႈလုၵ်ႈႁဝ်းၼမ်ယဝ်ႉၼႆ ၵႄႇဢိူင်ႇၵေႃႈပဵၼ်လုၵ်ႈႁဝ်း ၵႄႇဝၢၼ်ႈၵေႃႈပဵၼ်လုၵ်ႈႁဝ်း ၶုၼ်ဢုပ်ႉပိူင်ႇမိူင်းလူင်ၵေႃႈပဵၼ်လုၵ်ႈႁဝ်းမူတ်း ပေႃးၼႆ ယၢၼ်ႇသုမ်ႇမီး ၼၢင်းဢိူၺ်း။ ဢၼ်လႂ်ပေႃးပႆႇၸႂ်ႈၸိူဝ်ႉၸႂ်ႈၶိူဝ်းႁဝ်းၼႆႉ ယင်းလႆႈၵူဝ်ယၢၼ်ႇသူႇၵၼ်ၵႂႃႇၼႃႇ။ ၵွပ်ႈပိူဝ်ႈၼႆလႄႈ ၶႂ်ႈသူမီးဝၼ်းၵေႃႉၵေႃႉၵွၼ်ႇ ဝႃႈၼႆယဝ်ႉ။ ၼၢင်းၵေႃႈဝႃႈ ဢေႃႈ ပေႃးပဵၼ်ၼင်ႇၼၼ်တႄႉၼေႃႈ လေႃးၽ လေႃးၽၵူၼ်းဝႆႉၼေႃႈ ဝႃႈၵေႃႈဢမ်ႇပဵၼ် ဢမ်ႇပဵၼ်ၵေႃႈဢမ်ႇဝႃႈယဝ်ႉ ၼၢင်းဢိူၺ်း ဝႃႈၼႆလႄႈ ၼၢင်းၵမႁေႇသီႇဝႃႈ ၸပ်းတွင်ႉပႃးတူဝ်ၼႆႉၼႃႇ ၵႂၢင်ႈ 10 လိူၼ် ပေႃးလႆႈ 10 လိူၼ်မႃးယဝ်ႉၼႆၵေႃႈ ၵိူတ်ႇတႄႉ ၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်မၢင်ႇသႃႇဢွၼ်ႇ ႁၢင်ႈလီၵျႃႉ ပဵၼ်ၵူၼ်းၸၢႆးၵျႅတ်ႈ ၵူၼ်းၸၢႆးၸႃႇ ပႄႉႁၢင်ႈၼႆႉ ပႄႉႁၢင်ႈလီ ပေႃးပဵၼ်တၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇဢွၼ်ၶဝ် ၸၢတ်ႈၵဝ်ႇၶဝ် ပေႃႈမႄႈလုၵ်ႈဢွၼ်ၵၼ် လူႇဢွၼ်ၵၼ် တႃႇတိတိ သတ်ႉထႃႇတႃႇၵ လၢင်းလီတိတိလႄႈ ၸွင်ႇဝႃႈ သတ်ႉထႃႇတႃႇၵ လၢင်းလီသေတႃႉၵေႃႈ သမ်ႉၵႂႃႇၵူႈပေႃႈလဵင်ႉသထေးၶဝ်ၼၼ်ႉ လူႇဝႆႉၵေႃႈယဝ်ႉ။ ၵမ်းၼႆႉ ၸွင်ႇဝႃႈ ဢဝ်ပဵၼ်တူဝ်ႁူလႃးၶဝ် မႃးၵႂၢင်ႈၸတႃႇပၼ်ဝႃႈ ႁိုဝ်ၼႆ ႁွင်ႉဝႃႈ မိူၼ်ၸိုဝ်ႈဢူႈၶဝ်ၼၼ်ႉ မႁႃႇပျႃႇမၶတိယဝင်ႇသ သုဝၼ်ႇၼၸဝ်ႈမင်း ဝႃႈၼႆယဝ်ႉ၊ ၸဝ်ႈမင်းသႃႇ ဝႃႈၼႆယဝ်ႉၼေႃႈ။ ယႂ်ႇမႃး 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 လႅတ်းလႅတ်းသႅဝ်းသႅဝ်းမႃး မၼ်းၸဝ်ႈၼႆႉ ၵႂႃႇတၢင်းလႂ်ၵေႃႈ ဢဝ်ႁိုင်ၼႃႇ၊ ၵႂႃႇၼမ်ႉၵေႃႈလမ်ၼူၵ်ႇ၊ ၵႂႃႇထိူၼ်ႇၵႂႃႇၶိူဝ်းၵေႃႈလႄႇႁၢႆႉၼေႃႈ။ မၼ်းၸဝ်ႈၼႆႉ ဢမ်ႇသေႃးၼႃႇ။ ဢသၢၵ်ႈ 5 6 7 8 9 ပီမႃး ႁၢင်ႈၵေႃႈႁၢင်ႈလီၶိုၼ်ႈမႃးတိၵ်းတိၵ်း။ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးၵေႃႉ၊ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးသေ ဢမ်ႇပေႃးၶႂ်ႈပႃးၵေႃႉ။ လွင်ႈတူၺ်းၵႃႇမ ၼၢင်းယိင်းၵေႃႈ ဢမ်ႇပေႃးမိုတ်ႈမၵ်းႁၵ်ႉမွၵ်ႈၵႃႈႁိုဝ်။ ၵမ်းၼႆႉ ဢသၢၵ်ႈမၼ်းၸဝ်ႈလႆႈမႃး 9 ၶူပ်ႇ 10 ပီ၊ ၼၢင်းမႄႈၶဝ်ၼႆႉ ဝူၼ်ႉတူၺ်းဝႃႈ ဢေႃႈ လုၵ်ႈၸၢႆးၵဝ်ၼႆႉ တေႁဵတ်းႁိုဝ်ၼေႃႈ ၼေႃႈ။ မိူဝ်ႈလဵဝ်ၼႆႉ မိူင်းလူင်ၽႃႇရႃႇၼသီႇ ဢၼ်ဝႃႈၼႆႉ ပေႃးယႂ်ႇမႃးၵႃႈသုင်မႃး ပေႃႈၶဝ်တေဢၢပ်ႈပၼ်ယဝ်ႉ။ ပေႃးပေႃႈၶဝ်ဢၢပ်ႈပၼ်မႃး မီးပိင်ႇၺႃႇ မီးဢၼ်ၶႄတူဝ်ၶႄၶိင်းၼႆႉ ယၢမ်ႈသေမႄႈယိင်းလူးၵွၼ်ႇၼႃႇ ပဵၼ်ၵူၼ်းၸၢႆးတၢၼ်ႇလႂ်သေတႃႉ ႁိူဝ်ႈသိူဝ်ဢူႈၶဝ်သမ်ႉဝႃႈ ႁိူဝ်ႈၵဝ်ၵိူတ်ႇလုၵ်ႈၼမ် ႁိူဝ်ႈပေႃးပဵၼ်ၵႄႇဝၢၼ်ႈၵႄႇၶုၼ် ၵႄႇဢိူင်ႇၵႄႇယွင်ႈ ဢၼ်လႂ်ပေႃးပဵၼ်ၸိူဝ်ႉၶိူဝ်းႁဝ်းသဵင်ႈသဵင်ႈၼၼ်ႉ ဢူႈၶဝ်ယင်းသူးတွင်းၸိူင်ႉၼႆၵွၼ်ႇ။ မီးလုၵ်ႈဢွၼ်ႇၵေႃႉၼိုင်ႈၵေႃႈ မီးပိင်ႇၺႃႇၼႆ တေႁိုဝ်ၼေႃႈ ၼေႃႈ။ ပေႃးပဵၼ်ၼႆတႄႉ တေယွၼ်းပူႇၶဝ်သိၵျႃးလူးၵွၼ်ႇၼႆ။ ထိုင်မႃးၶမ်ႈၼိုင်ႈ ၼၢင်းၵေႃႈ တိုၼ်ႇၵတိသဵတ်ႈၸႃႇ သီႇလသိၼ်ထမ်း ၵုင်ႇတႃႇၼတၢင်းလီၼေႃႈ။ သႃႇထု သႃႇထု။ မိူဝ်ႈလဵဝ်ၼႆႉ ႁုပ်ႈၸူးသွင်ႁႃႈ မိူဝ်းၶၢမ်ႈဢႃႇတၢမ်ႇသိတ်ႉႁူဝ်ယဝ်ႉ။ ၵွပ်ႈပိူဝ်ႈမီးသေၵႃႇမွၼ်း ၸၢႆးဢွၼ်ႇမွၼ်း ဢွၼ်ႇမွၼ်းမူင်ႈၼေႃႇၼိုင်ႈ ဢမ်ႇမီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်းၵေႃႈၼေႃႈ၊ ဢမ်ႇမီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်း ႁႄႉၽေးတူဝ်ယၢၼ်သူ။ ၸွင်ႇဝႃႈမီးလုၵ်ႈၵေႃႈ ပႆႇမီးပိင်ႇၺႃႇထရသႃႇ ၼႃႈဢွၼ်ႇၸိုင်ႈၶၢဝ်ၵူႈယၢင်းလဵၵ်းသိမ်ႇဢိမ်ႇ ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈတွင်း ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈ မီးယူႇၶူင်းၸွမ် ၶႅၼ်းၼႃႇတေႃႇတူၺ်းလူင်းၶူင်းၵုၼ် ဢၢင်ႈလွႆပေႃးၸႃႉ ၶၢင်းၵႅၼ်ႇတူၺ်းလွင်ႈယဵမ်ႈၸိုဝ်ႈၼိုင်ႈ ယၢမ်းမိူဝ်ႈလဵဝ် ၶႅၼ်းၼႃႇတေႃႇၶုၼ်ဢေႇသိၵျႃး ပဝ်ႇတၢင်းလီတၢင်းဢၼ် ၶႄၽေး တၢင်းလီတၢင်းဢၼ်ၶႄၽေးၵေႃႈ တဝ်ႈမႃး တဝ်ႈမႃးမိူင်းႁွတ်ႈပွင်ႇ မႃးပၼ်လၢၼ်ၸဝ်ႈ ႁႂ်ႈပေႃးလႆႈၵူဝ်းၵွႆၵႂႃႇၼႃႈၽုင်းၶွင် တွၼ်း ၼၢင်းၼႆႉ မဵတ်ႉသဝတီႇ သူးတွင်းတွင်းပၢၼ်ႇ သူးတွင်းသူးပၢၼ်ႇ ပူၼ်ႉသဵင်ႈလၢတ်ႈတီႈ သဵင်ႈလၢတ်ႈၸွင်ႇၸွင်ႇၶွင်ၶိုၼ်းယဝ်ႉ။ မိူဝ်ႈၼၼ်ႉတႄႉ ၸွင်ႇလၢတ်ႈတီႈၽုင်းလီ တၼ်းၶူဝ်းၵႅၼ်ႇၵွႆၶိုၼ်ႈလုၵ်ႉၶိုၼ်ႈ မိူဝ်းထိုင်မိူင်းလူင်သိၵျႃးၸဝ်ႈ ၽႃႇၼူၼ်းဝတ်ႉတိင်ႇ မိူဝ်ႈၶႃႈၶမ်ႈလၵ်းသိင်ႇၵုၼ်ၵွၼ်း မိူဝ်ႈၼၼ်ႉ ဝူင်ႈၵႅၼ်ႇၸဝ်ႈသၵေႃႇတွင်းၼႃႇ တွင်းၸွမ် ၸွၼ်ႈသွင်တႃတူၺ်းမႃး ၵႅၼ်ႇႁဵင်လွင်ႈလင်ႇလုမ်ႈ ဢူဝ်ႈၼေႃႈ ဢၵျွင်းဢမွၼ်းၼၢင်းၵၢင်သၢဝ်ၽိဝ် မႂ်ႇၼွၼ်းတင်းၸုမ်းမေႃၶမ်း မဵတ်ႉသႃႇတီႇဝႃႈ ၶႂ်ႈလႆႈ လၵ်ႉသွင်ၶွင်ၸႃႉ ဢၢပ်ႈပၼ်လုၵ်ႈၸၢႆးတႄႉၼႃႇဝႃႈ ပီပီယွၼ်းၵဝ် ၼၢင်းၼႆႉ ၸၵ်းၵေႃႇဝူင်ႈၵႅၼ်ႇၸဝ်ႈၵေႃႈ ပွႆႇၼႃႈမႃးသူႇ ၸမ်ႇပူႇပိုၼ်ႉၸေးၵၢင်ႇ ထၢၼ်ႇၼႆႉလဵင်ႉလွင်ႈ ဢဝ်ဢတၢင်းၵႂၢင်ႈဢသႅင်လူင်း ဢၢပ်ႈပၼ်ၵုမ်ႇတၼ်ၼႃး မိူင်းၵႅၼ်ႇဝၢင်း ပူင်ဢၢပ်ႈလုၵ်ႈ ၵမ်းၼႆႉ ၼၢင်းၵေႃႈ သူးတွင်းသူးပၢၼ်ႇၼေႃႈ။ ၽိူဝ်ႇၼၼ်ႉယဝ်ႉ ၵမ်းၼႆႉ သိၵျႃး မႆႈမႆႈလိူတ်ႇလိူတ်ႇ တူၺ်းမႃးမိူင်းၶုင်းၵၢင် ဢေႃႈ ၼၢင်းဝိသႃႇဝတီႇ ၶႂ်ႈလႆႈၶူဝ်းၶွင် ဢၼ်မီးတီႈတႃႇရၶီႇၽုင်း တင်းၶူဝ်းၵဵဝ်ႇတင်းလီသေလႄႈ မၼ်းၼၼ်ႉ ၸွင်ႇဝႃႈ ဢဝ် မွင်ယႃႈၶဝ် တေလႆႈယွၼ်းဢဝ် ႁႂ်ႈၵဝ်မိူဝ်းပၼ် လၵ်ႉသွင်ႇၶွင်လီဝႆႉၼႆလႄႈ သိၵျႃးၵေႃႈ ဝဵၼ်ႇဝွၼ်ႇလူင်းမႃးၼေႃႈ။ ၵမ်းၼႆႉ မႃးၽႅဝ်တီႈႁေႃၼၢင်းယဝ်ႉ ဝႃႈ ၸၢႆးဢိူၺ်း ဢီႈဢိူၺ်း ၼႆၼေႃႈ ၸၢႆးဢိူၺ်း ဢီႈဢိူၺ်း ဢၼ်ၼႆႉ ပေႃးဢသၢၵ်ႈလုၵ်ႈမႂ်း ပႆႇလႆႈ 11 ယႂ်ႇ ၽူမ်ႈပၼ်ၼႃႇ ၵဝ်မႃးဢၢပ်ႈပၼ်ၼၼ်ႉ ပဵၼ်လၵ်ႉသွင်ႇၶွင်လီ မီးတီႈတႃႇရၶီႇတႄႉတႄႉယဝ်ႉ။ သူးတွင်းမုင်ႈမွင်းၸိူင်ႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ မႂ်းယႃႇပေမႆႈၸႂ်လႃႈ ဢဝ်ၼႆႉဢၢပ်ႈပၼ်မၼ်းယဝ်ႉ။ ပိၺ်ႇၺႃႇဢၼ်မၼ်းၼၼ်ႉတႄႉ ႁႃထႅင်ႈတၢင်းၼွၵ်ႈမၼ်းၼႃႇ။ ဢၼ်ၼႆႉပဵၼ်ဢၼ်တႃႇႁႄႉတူဝ်ဝႆႉၼႃႇ တႃႇႁႄႉတူဝ်ႁႄႉၸႂ်ႁႄႉၽေးဝႆႉၼႃႇ။ ဢၼ်ပိၺ်ႇၺႃႇၼၼ်ႉ ႁႃထႅင်ႈတၢင်းၼွၵ်ႈမၼ်းၸိူင်ႉၼႆဝႆႉယဝ်ႉ ဝႃႈၼႆသေလႄႈ သိၵျႃးၵေႃႈ ဢၢပ်ႈပၼ်မၼ်းၼႆလႄႈ ၼေႃႈ ဝႃႈမၼ်းလႃႈ တီႈမၼ်းဝႃႈ ၵႂၢမ်းသႅင်ဢၼ်ၼႆႉ ငၢႆႈငၢႆႈ ပေႃးဝႃႈပဵၼ်ၵူၼ်းၸၢႆး တိုဝ်းပေႃးၼႆၸိုင် တေႇၸႃႇရၶီႇၼၼ်ႉ လုၵ်ႉၼႃႇ ပေႃးၼၼ်ႉ သၢႆလိူၼ်သၢႆဝၼ်းယဝ်ႉ။ ပေႃးပဵၼ်ၼၢင်းယိင်း တိုဝ်းပေႃးၼႆၸိုင် တိုဝ်းၽၢႆႇၶႂႃၵေႃႈ ဢဝ်ယဵၼ်းပဵၼ်ၵူၼ်းၸၢႆး ၵႂႃႇၵမ်းလဵဝ်ယဝ်ႉ။ ပေႃးပဵၼ်ၵူၼ်းၸၢႆး ပေႃးၼႆၸိုင် သူးတွင်းမုင်ႈမွင်းၼႆလႄႈ ၶႂ်ႈတိုဝ်းၼႆၵေႃႈ သူးတွင်းပဵၼ်ယိင်းၵေႃႈ ယင်းပဵၼ်လႆႈယဝ်ႉ။ ၵႂၢမ်းသႅင်ဢၼ်ၼႆႉ ငၢႆႈငၢႆႈ ဝႃႈၼႆလႄႈ ဢၢပ်ႈပၼ်မၼ်းၸိူင်ႉၼၼ်ၼႃႇၼေႃႈ။ ပေႃးၼၼ်ယဝ်ႉ မၼ်းၵေႃႈ ၸူမ်းၼႃႇ ၶဝ်ၵေႃႈ သိၵျႃးၵေႃႈ မိူဝ်းၶိုၼ်းလႆႈ ၽိူဝ်ႇဢသၢၵ်ႈလုၵ်ႈလႆႈ 11 ပီမႃး ၽွင်းဢဝ်လုၵ်ႈၸၢႆးဢွၼ်ႇမႃး ၸၢႆးဢိူၺ်း ဢေႃႈ မႃးလႄႈ ၶမ်းၼႆႉ မႄႈတေပၼ်လၵ်ႉသွင်ႇၶွင်လီ။ ဢေႃႈ ဢီႈသင်မႄႈ လၵ်ႉသွင်ႇၵႂၢမ်းသႅင်မွင်းၶူၺ်း မႂ်းတူၺ်းလူးမႂ်း။ မိုဝ်းလဵၵ်ႉၵေႃႈထုၵ်ႇ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း၊ မိုဝ်းလဵၵ်ႉၵေႃႈၵပ်ႉ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း။ လုၵ်ႈၸၢႆးၵဝ်တိုဝ်းၼႃႇ ၼႆႉပဵၼ်တေႇၸႃႇရၶီႇၽုင်း ထိုင်ၶူဝ်းဢၵျူဝ်းတၢင်းလီ ႁႄႉၽေးၶီႈဢမ်ႇႁွတ်ႈ ဝႃႈၼႆမႂ်း။ လွတ်ႈသၢင်းၵၢင်းသေ မူတ်းမူတ်းသဵင်ႈသဵင်ႈ ပႅတ်ႈယႃႇသူႇ တင်းမူတ်းတင်းသဵင်ႈ ပၢင်ႇၵဵင်ႈႁၢႆၸိုၼ်ႈဝႃႈ ဢၼ်ၼၼ်ႉၼႆႉ မီးမႃးမီးပီႈ မႃးမီးၽေးယႃႇသူႇသင်ယဝ်ႉ လုၵ်ႈဢိူၺ်း။ ပေႃးလႆႈတိုဝ်းဢၼ်ၼႆႉ ၵူၺ်းၵႃႈ ပိၺ်ႇၺႃႇၼၼ်ႉတႄႉ ႁႃဢဝ်ထႅင်ႈတၢင်းၼွၵ်ႈမၼ်းဝႃႈ လုၵ်ႈၵဝ်ဢိူၺ်း ဝႃႈၼႆၵေႃႈယဝ်ႉ။ မိူဝ်ႈၼၼ်ႉ မၼ်းၸဝ်ႈၵေႃႈ ၸူမ်းၼႃႇ ၵမ်းၼႆႉၼေႃႈ လႆႈလၵ်ႉသွင်ႇၶွင်လီယဝ်ႉလႄႈ မႄႈမၼ်းၵေႃႈ ဢၢပ်ႈပၼ်လုၵ်ႈၸၢႆးမၼ်းသေဝႃႈ လုၵ်ႈဢိူၺ်း ပေႃးၶႂ်ႈသူးတွင်းပေႃးၼႆၸိုင် ဢၼ်ၼႆႉ သူးတွင်းႁႂ်ႈပဵၼ်မႄႈယိင်းၼႆၵေႃႈပဵၼ်၊ သူးတွင်းႁႂ်ႈပဵၼ်ၵူၼ်းၸၢႆးၵေႃႈပဵၼ်ဝႃႈ။ ၵႂၢမ်းသႅင်ဢၼ်ၼႆႉ ပေႃးတိုဝ်းပေႃးၼႆ လၢၵ်ႇလၢၵ်ႇလၢႆလၢႆတႄႉတႄႉ။ ပေႃးမႄႈယိင်းၶႂ်ႈပဵၼ်ၵူၼ်းၸၢႆးၵေႃႈ လူဝ်ႇလႆႈတိုဝ်းၽၢႆႇၶႂႃယဝ်ႉ။ ၼႃႈတႃၵေႃႈ ပိုင်ႈမႃးပဵၼ်ၵူၼ်းၸၢႆးမႃးၵမ်းလဵဝ်။ ၵူၼ်းၸၢႆးၶႂ်ႈပဵၼ်မႄႈယိင်းၵေႃႈ သူးတွင်းမုင်ႈမွင်းၼႆလႄႈ ၶဝ်ၶိုၼ်းတိုဝ်းၽၢႆႇၶႂႃၼင်ႇၵဝ်ႇ ၶဝ်ၶိုၼ်းပဵၼ်မႄႈယိင်းမႃးယဝ်ႉ။ ဢၼ်ၼႆႉ ဢမ်ႇမႆႈၸႂ်သင် လုၵ်ႈဢိူၺ်း၊ ၵူၺ်းၵႃႈ ပိၺ်ႇၺႃႇႁႃထႅင်ႈတၢင်းၼွၵ်ႈၼႆ လုၵ်ႈၸၢႆးမၼ်းၵေႃႈ ၸူမ်းၼႃႇၵမ်းၼႆႉ လႆႈယဝ်ႉ ၸူမ်းၼႃႇယဝ်ႉ ၸူမ်း မႃး ပေႃးမၼ်းၸဝ်ႈ ၵႂႃႇလႄႇၵႂႃႇလဵၼ်ႈ ၵႂႃႇၵွႆးဝႃႈ ၵႂႃႇၵွႆး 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 မၼ်းၸဝ်ႈ ဢသၢၵ်ႈ 12 13 မႃး ၼေႃႈ ဢသၢၵ်ႈ 13 14 မႃး 15 မႃး ႁၢင်ႈလီၼႃႇလူး။ မၼ်းၸဝ်ႈၵေႃႈ ၵႂႃႇလႄႇၵႂႃႇဝႆႉ မၼ်းလၵ်ႉလၢမ်းသူးတွင်းမုင်ႈမွင်းဝႃႈ ၵဝ်တေႁဵတ်းမႄႈယိင်းၵႂႃႇလႄႇၵႂႃႇၼႆဝႃႈ မႃးႁၢတ်ႇတိုဝ်းမိုဝ်းၽၢႆႇၶႂႃၼႆႉ ႁႂ်ႈၵဝ်ပဵၼ်မႄႈယိင်းၼႆလႃႈ တေပဵၼ် ၽိူဝ်ႇမႃးသူးတွင်းၼႆ မၼ်းၵေႃႈ မႃးဢဝ်ပဵၼ်မႄႈယိင်းမႃးၼႆၵေႃႈ သိၼ်ႈတူၼ်ႇဝႆႉလႅင်လွၵ်းၵွၼ်ႇမႃးၼႆၵေႃႈ ပဵၼ်မႅၼ်ႈၶဝ်ၵႂႃႇၵႂႃႇယဝ်ႉၼႆ ပိူၼ်ႈလွမ်တူၺ်းၼႆႉ ဢႃႈ လူး ၼႆႉၼေႃႈ ပဵၼ်မႄႈယိင်းမိူင်းလႂ်ၼႃႇ လဝ်ႈဝႃႈလဝ်ႈၼႃႇ ၸႂ်ႈၵူၼ်းမိူင်းႁဝ်းယူႇ လဝ်ႈဝႃႈၼႆၼႆဝႃႈ ဢႃႈ လူး ၵမ်းၼႆႉၵေႃႈ ၽိုတ်ႉထၢမ်မႂ်း ၽိုတ်ႉထၢမ် သထေးဢၼႃႇထႅတ်ႈပႅင်ၶဝ် ၸဝ်ႈသႅင်ၸဝ်ႈလၢၼ်ႉၶဝ်ၼႆႉတႄႉ ၽူႈပွင်ၶၢႆၵေႃႈ မႃးပိၵ်ႉသႅင်ပိၵ်ႉသေႃးလီငၢမ်းငၢမ်းၵေႃႈ ၵူပ်ႉၵႂႃႇတူၺ်းဝႆႉၼႆၼႃႇ။ ဢႃးလူဝ်း ဢႃးလူဝ်း ၼႆဝႃႈ မၼ်းတေယူႇၵႃႈလႂ် မၼ်းယူႇဝၢၼ်ႈလႂ် မၼ်းယူႇမိူင်းလႂ် ယူႇႁိူၼ်းၽႂ် ပဵၼ်လုၵ်ႈၽႂ် ႁဝ်းတေလၢတ်ႈၸွမ်းတူၺ်းလီလီငၢမ်းငၢမ်း ႁဝ်းပေႃးႁၼ်ႁိူၼ်းၼၼ်ႉဢေႃႈလႃႈၼႆႉ ႁဝ်းမုင်ႈမွင်းတွင်းတႃႉ ပေႃးႁၢင်ႈယႂ်ႇမႃးထႅင်ႈဢေႃႈ ႁဝ်းမိူဝ်းထၢမ်ဢဝ်ၼႃႈ ၵႃႈႁၢႆၼႃႈ ႁၢႆသႅၼ်လၢႆ ၵတိၵွင်တိုၼ်းပၼ်လႄႈ ၼႆလဝ်ႈၼႃႇၼႆဝႃႈ။ ၵမ်းၼႆႉ ၵႂႃႇပဵၼ်ဝႃႈ ၶဝ်ပေႃးႁၢင်ႈၶဝ် ဢၼ်ၽႂ်မႃးၼၼ်ႉ ဢွၼ်ၵၼ်ပဵၼ်ၽုင် ပဵၼ်ၽုင်ၵႂႃႇၸွမ်းမႃး ၵႃႈၽွင်ႈပိူၼ်ႈၼၼ်ႉၼႃႇ ၵႃႈၽွင်ႈပိူၼ်ႈၼၼ်ႉလႃႈ။ ပိူဝ်ႈၵႃႈၼႆႉ မၼ်းၸဝ်ႈၵေႃႈ မႃးထွတ်ႇထႅတ်ႈဢွၵ်ႇႁႂ်ႈလႄႈ ၵေႃႈၶိုၼ်းမႃးသုၵ်ႉၽၢႆႇသၢႆႉၶိုၼ်း ၵူၼ်းၸၢႆးၶဝ်ၼႆႉ ဢွၵ်ႇႁႂ်ႈၵႄႈၵၢင်ၶဝ်ဢႃႈ။ ဢေႃႈ ၼႆဝႃႈ ၸဝ်ႈပီႈၶဝ်ၵႂႃႇလႂ်ၶႃႈၼေႃႈ ၼႆဝႃႈ ၵႂႃႇလႂ်ၶႃႈၼႆႉ ၼႆဝႃႈ ၶဝ်ၵေႃႈဢမ်ႇႁၼ်ဢဝ်မီးၵႂႃႇႁၢႆၵႂႃႇ မႂ်းၼႆဝႃႈ ဢၼ်ၼၼ်ႉ လမ်းဢွၵ်ႇမႃး ၵႆၵႂႃႇၵၼ်ၼႆ ႁၢႆႁူႁၢႆတႃၵၼ်ၼႆ လႆႈၵူၼ်းမီး ၼႆဝႃႈ ဢဝ်ႁၢႆၵႂႃႇၼႆ ၸဝ်ႈၼွင်ႉလုၵ်ႉလႂ်မႃး ၼႆဝႃႈ ဢေႃႈ ၶႃႈလုၵ်ႉၵၢတ်ႇမႃး ၼႆဝႃႈ ၸဝ်ႈၼွင်ႉ လမ်းၽႂ်မႃး ၶႃႈလမ်းမႄႈယိင်းၶႃႈ ၼႆဝႃႈ မႄႈယိင်းၶႃႈလမ်းဢွၵ်ႇမႃး ပေႃးၵႂႃႇလႄႈ သူၸဝ်ႈဝႆႉၶႃႈ ၼႆဝႃႈ ဢူႈ ဢဝ်ဝႆႉ ၶဝ်ၵေႃႈလမ်းမၼ်းမႃးသေ ၵႂႃႇလႄႈ ဢမ်ႇႁူႉ ၼႆဝႃႈ ဢေႃႈ ၶႃႈၵေႃႈလမ်းမၼ်းၼႃႇ ၸဵမ်တၼ်းၶိုတ်း ပီႈၶဝ်ဝႃႈ ၼႆဝႃႈ မၼ်းဢဝ်ပူၼ်ႉမႃး ၵမ်းၼႆႉ ၽႂ်ၵေႃႈ ဢႃႈ မၼ်းဢၼ်ဝီႈၼႆႉ ပဵၼ်ၽီၼေႃႈ ၸႃႉတႄႉၼႆၼေႃႈ။ ယဝ်ႉၵမ်းၼႆႉ ဢသၢၵ်ႈၸဝ်ႈလႆႈ 15 16 17 မႃးၼေႃႈ 18 မႃးယဝ်ႉ။ ၵမ်းၼႆႉ မႄႈႁၢင်ႈမႄႈသၢဝ်ၶဝ် လႆႈသိုပ်ႇတိုဝ်းမိူင်းၶမ်း ပႃႇရႃႇၼသီႇ ပေႇၵိင်းၵေႃႈ ၽႂ်ၵေႃႈႁၵ်ႉမၼ်းၸဝ်ႈၼႃႇ။ ယွၼ်းလၢတ်ႈ မီးသဵင် လွင်ႈဝႆႉၸႂ်လီလီ သီၸႂ်ယၢဝ်းယၢဝ်း ဝၢင်းဢၼ်ၸၢႆးႁဝ်း လႆႈၽၢတ်ႇဝၢၼ်ႈ ၽၢတ်ႇဝၢၼ်ႈမႃး မၢင်ၵေႃႉ ပီႈၸဝ်ႈဝူၼ်ႉဝူၼ်ႉ ၶုၵ်းၶွၼ်ႈၽႅဝ် ၵႂၢင်ႈမွင်မၼ်း ဢႃႇတႃႇတေၶွႆၶိုၼ်း လႅဝ်လႆႈၸႂ် ပီႈပေႃႈလဵင်ႉဢဝ် ထိုင်ႁွတ်ႈယၢမ်းမိူဝ်ႈလဵဝ်တႄႉ ထိုင်ႁွတ်ႈယၢမ်းမိူဝ်ႈလဵဝ် တီႈၶိုၼ်းၼွင်ႉပေႃႈ ဢမ်ႇပဵၼ်ပႂ်ႉႁဝ်းၸႂ် ယွၼ်ႉဝႃႈ ၵၢၼ်ပီႈတိုၵ်းသူႇဢဝ် ပီႈမဝ်ၸၢင်ႈပွႆႇဝႆႉလႆႈလႄႈ ႁဝ်းပီႈမီးၶေႃႈၵႂၢမ်း သင်ႇပၼ်လိူင်ႈယိုဝ်းႁၢႆ ဝၢႆးၼႆႉမႃး ထႃႈသဝ်း ပႆႁဝ်းထႅင်ႈဢိတ်းၼိုင်ႈ ပေႃးမိူင်းၸိုင်ႈတႆးလႆႈသိုဝ်ႈယဝ်ႉ ႁဝ်းၸွင်ႇၶိုၼ်းပွၵ်ႈမႃး ႁဝ်းၸွင်ႇၶိုၼ်းပွၵ်ႈမႃး ၼွင်ႉၼႃႈ။ ၼွင်ႉတႃႇလီႁႂ်ႈၼွင်ႉမႃးႁၼ်ၸွမ်းႁဝ်း ပဵၼ်တၢင်းသဝ်းလွႆၼႃႇ ႁိၼ်ၽႃၼႅမ်ယၢဝ်း တူဝ်ၵႂၢင်ႈယိူင်းၽၢၼ်း မူၼ်ႈၸွမ်းႁႃႈလၢၼ်ႉၽႃၼၼ်ႉၼေႃႈ။ ငႂ်းၵႄႈလွႆႁူၺ်ႈၼႃႇႁႃႈႁိုဝ်သင် ပီႈပေႃႈႁွင်ႉပၼ် သႅၼ်သဵင်ၵႂၢမ်း မၼ်းၼႆႉသဵင်ၵႂၢမ်း သမ်ႉမႃးႁွႆႈၶႂ်ႈလိုၵ်ႉလိုၵ်ႉ ႁိုင်ၶႂ်ႈယၢပ်ႇယၢပ်ႇ ပေႃးၸႂ်ၽၢၼ်တႄႉ ၵိၼ်ဝႃႈမိုဝ်းၶိုၼ်ႈ ယူႇလၢႆသဵင်ႈၶၢဝ်းယၢမ်း ၶႃႈမႃးၼွင်ႉ ပီႈလီႁူႉႁၼ်လွင်ႈၵၢၼ်ပျေႃႇၶုၼ်ၶွၼ်း ယွၼ်ႉၽႂ်လႄႈၸၢႆး ပီႈပေႃးလႆႈၽၢတ်ႇဢွၵ်ႇ ၼႂ်းဝၢၼ်ႈႁဝ်းသင်သဝ်း ထၢင်ႇၼၼ်ႉၼႃႇ။ ပေႃးထိုင်ဝၼ်းလိၼ်ၸဝ်ႈ ၸဝ်ႈၵၢင်ၼႂ် ဝၼ်းသႂ်လႅင်းမိူင်း မိူင်းႁဝ်းၵၼ်ယဵၼ် ၽီၶဵၼ်မူတ်းဝႆႉ ၵၢင်ၸၢႆး တေႃႇတၼ်းယဝ်ႉ ႁဝ်းၸွင်ႇၶိုၼ်း ပွၵ်ႈတၢင်းမၼ်းလင်ၼေႃႈ။ သင်ၸိူဝ်ႉသူၼွင်ႉတွင်းဝႆႉၵႂၢမ်း မိူဝ်ႈယၢမ်းၼွင်ႉတၢင်း ပီႈမီးၶေႃႈၵႂၢမ်း မႃးသင်ႇၶဵၼ်ဝႆႉလၢႆမဵဝ်း။ ပီႈၵေႃႈၵႆႉဝၼ်း ၶုၵ်းၶူၼ်ႉၵူႈၶဵင်ႇ ယိင်းဝၢၼ်ၼွင်ႉသင်ဝႃႈ တူၺ်းၼႃႈယူႇ ယူႇတၢၼ်ႇတၢၼ်ႇ ၶွင်မိူဝ်ႈသူၸွႆႈႁႅင်းၶေႃး။ သူႁွင်ႉၵၼ်ႁၢင်ႈႁႅၼ်းၼႅတ်ႈဝႆႉ ပီႈၸၢႆးၵေႃႈ တၢင်ႇယၢင်ႈတၢင်းၵႂႃႇ သေယုၵ်ႉမိူဝ်ႈ ၵႂၢမ်းမၼ်ႈပၼ် တီႈၼၢင်းမူၺ်ႉမၢၼ်ႇယႃႇ တႃႇတေလႆႈၶိုၼ်းပွၵ်ႈမႃး ၼၼ်ႉၼႃႇ ၼၼ်ႉၼႃႇ။ မႂ်ႇသုင်တီႈၶႃႈဢေႃႈ။ ၵႂၢမ်းပုၵ်ႈၼႆႉသမ်ႉ လႆႈၸိုဝ်ႈဝႃႈ ၵေႃႉႁၵ်ႉလိုမ်းယဝ်ႉႁိုဝ် ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆတီႈၶႃႈဢေႃႈ။ ငဝ်းဝၼ်းၸွမ်းႁၢႆ သၢႆလိူၼ်ၶိုၼ်ႈပိူင် တူၺ်းမိူင်းၸဝ်ႈပေႃးမူၼ်ႈ သေႃႇဝဝ်းၽိူဝ်ႇမူဝ်းမွင် ဝၢင်းမိူဝ်ႈသွင်ပီ တင်းၼွင်ႉပႆသွင်ႇယၢၼ် ၵေႃႉဝၢၼ်ႈၵေႃႉမိူင်း ယုမ်ႇထိုင်လၢတ်ႈလွႆး ႁၢင်ႈၸွႆးၼွင်ႉလဝ်ႈ တီႈၶႄႇပျေႃႇသေ တွၼ်ႈႁဝ်းၸၢႆး။ ႁၵ်ႉၵၼ်ပႆယဝ်ႉပႆယႃႇ သမ်ႉလႆႈၽၢၼ်ၵႂႃႇ ၵေႃႉတီႈၼႃႈဢွၼ်ႇ ငဝ်းၼင်ႇၵူၼ်းထုင်ႉၼႄ မီးလွင်ႈတၢင်းဝူၼ်ႉ ထိုင်ၶွပ်ႈၸွမ်း ဢမ်ႇႁၼ်မိူဝ်ႈမၼ်းဝၢႆး။ လႃႇယႃႇပီႇယႃႇ လွမ်ဝူၼ်ႉႁင်းၵေႃႉလဵဝ်ၼိုင်ႈ ၸိုင်သမ်ႉပေႃးႁၢင်ႈဢမ်ႇပျေႃႇ တူၺ်းၼႃႈမိူင်းၸဝ်ႈပေႃႈလိူင် တူၺ်းၼႃႈမိူင်းၸဝ်ႈပေႃႈလိူင်။ ႁွင်ႉဢၼ်ပီႈၸဝ်ႈလတ်းၶဝ်ႈၼႂ်းလွႆ ၼၢင်းၵွႆပၼ်မေႃ တွင်ႉလေႃးပၼ်ၶၢင်ႈ ယႂ်ႇသၢင်ႈႁွင်ႉႁူဝ်ႁူၼ် ၸွမ်းတူၼ်ႈၽူၺ်မႆႉမုၼ်ႁုၼ်ႇ ပုင်ႇမႂ်ႇသုင်ယိုတ်ႈယၢဝ်းယၢင်ႇ။ ယၢမ်းမိူဝ်ႈတူဝ်ၼူၵ်ႉ ထေႃႇပေႃႈဢိူဝ်ႈ မူၼ်ႈသိူဝ်းႁွင်ႉၸွမ်းၶၢင်ႈၵုင်း ပဵဝ်မုင်ႈတူၺ်း ထၢင်ႇပဵၼ်ၼၢင်းၼၼ်ႉပဵၼ်ၼၢင်း။ ပီႈၵေႃႈၵႂႃႇဝၢႆႇဝၢႆႇ ဝူၼ်ႉထိုင်တၢင်းၽၢႆႇၼွင်ႉယူႇၵူႈမိူဝ်ႈမိူဝ်ႈ တွၼ်ႈပီႈယူႇၸႂ်ၸုၵ်း မိူၼ်ၸွမ်းတပ်ႉလွႆသၢင်။ ၼၢင်းတႄႉ မူၼ်ႈသိူဝ်း ၵႃႈႁိုဝ်ၵေႃႈ ႁဝ်းတေႃႈယင်းလႄႈ ထွမ်ႇၶၢဝ်ႇ သၢဝ်ၼွင်ႉယိင်း ပီႈမီးလႄႈၼႆႉ။ ၵွင်ႈမိူဝ်ႈႁၵ်ႉၵၼ် ပႆမႃးႁၼ်ၸွမ်းႁဝ်း ဝႆႉပၼ်ၸၢႆးသဝ်းၵူၼ်းလဵဝ် ငၢႆႈမိူၼ်ၾႆးပဵဝ်ႁုမ်းႁၢင်ႈ တင်းႁဝ်းတႄႉ မူၼ်ႈသိူဝ်းတႆးလွင်ႈ။ ယၢမ်းမိူဝ်ႈလႂ်လႃႇ သူၼွင်ႉတႄႇပွၵ်ႈၶိုၼ်း ပီႈတိုၼ်းထႃႈမွင်းယူႇ သူၸဵဝ်းပွၵ်ႈၽႅဝ်မႃး။ ၼွင်ႉယူႇတီႈၼႂ်းၵႄႈဝဵင်းၵႂၢင်ႈ ပီႈယူႇသၢင်ႈၸွမ်းတပ်ႉၵုင်ႇ သွႆလွႆလိုၵ်ႉႁိုၵ်ႉလႃး။ မႃးလႃႈ မႃးလႃႈ ယိင်းလႄႈႁၵ်ႉဢိူဝ်ႈပေႇ ၸၢႆးပႂ်ႉမွင်း ယူႇတႃႇသေႇ ယႃႇၵုမ်ႇလႄႇမိူင်းပိူၼ်ႈၶဝ်ႈၵႆ ယႃႇၵုမ်ႇလႄႇမိူင်းပိူၼ်ႈၶဝ်ႈၵႆလႄႈၼႃႈ။ မီးလႃႈ မီးလႃႈ ၸဵဝ်းမႃး ပီႈၸဝ်ႈၸဵၼ်ႇၸႃႇၸွမ်းၼႃႈ ၼွင်ႉမၢင်ၶဝ် ပီႈပေႃႈလႄႈ ဢဝ်ၼမ်ႉတႃယွႆႉတူၵ်း ႁူင်းလူင်လႆ။ သူၼွင်ႉမီးလွင်ႈၸႂ်ၸႃႉ မိၼ်းပိူင်ၽိတ်းလွင်ႈသင်ၵေႃႈၸႂ်ႈ ၶၢမ်ႇတေယွမ်းယဝ်ႉ တေယွမ်း။ လွင်ႈဢၼ်ပဵၼ်ၵႂႃႇပူၼ်ႉၵႂႃႇ ၼွင်ႉယႃႇၸႃႉတေႃႇပီႈ ပဵၼ်ယဝ်ႉ ပူၼ်ႉယဝ်ႉ ႁဝ်းဢမ်ႇၶိုၼ်းပဵၼ်ၵႂၢမ်း။ ၼွမ်းၶျေႃႉယွမ်း ၽွမ်ႉႁွမ်းႁူမ်ႈ ႁဵတ်းႁႂ်ႈႁႅင်းႁၵ်ႉႁဝ်း ႁိူဝ်ႈႁိူင်းသိုၼ်းပိူင်ထွင် ၶၢဝ်းၼမ်ႁိုင် တေလႆႈၶိုၼ်းပွၵ်ႈမႃးထိုင် တေလႆႈၶိုၼ်းပွၵ်ႈမႃးထိုင်ယဝ်ႉၼႃႇ။ ပေႃးမၼ်းတေႁဵတ်း ယႃႇပေသေၼႄၸွမ်းတၢင်းလင်၊ ပေႃးဢၼ်တေႁဵတ်း တႃႇတေသုမ်းၼၼ်ႉ ယႃႇပေၵူဝ်၊ ဢၼ်တူဝ်ၵဝ်ႇၵပ်းၽတ်းတႆးၼႃႇ၊ လွင်ႈတေတၢႆ ဢမ်ႇဝူၼ်ႉယႃႉၵေႃႈ ပၢႆမၼ်းႁိုဝ်လႆႈ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ် ထႅင်ႈၵမ်းၼိုင်ႈၼႆၶႃႈ။ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈ သဵင်ၶႃႈ တေလႆႈ ဢၼ်ပီႈၼွင်ႉၶဝ် ယွၼ်းတၢင်းၵႂၢမ်းၶဝ်ႈမႃးၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ဢၼ်ႁဝ်းၶႃႈ လႆႈႁၢင်ႈႁႅၼ်းမႃး တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ တေမီးယူႇတႃႇႁူၵ်းၵေႃႉၼႆၶႃႈ။ ၵေႃႉထီႉၼိုင်ႈၼႆၵေႃႈ ၸၢႆးဢၢႆႈၾႃႉၼႆၶႃႈ တီႈယူႇ တီႈၼိုင်ႈၼႆၶႃႈ။ ယွၼ်းတၢင်းၵႂၢမ်း ပီႈၸၢႆးလူင်ၵႅဝ်ႈ ႁွင်ႉဝႆႉ ၸႂ်ထိုင် သင်ႇထိုင်လုၵ်ႈမေးၼႆၶႃႈ။ လႄႈၵေႃႈ ၽၢၵ်ႇထိုင်လုၵ်ႈမေးၵေႃႈ မီးဝႆႉတၢင်းႁိူၼ်းၼႆၶႃႈ။ ၵေႃႉထီႉသွင် ၸၢႆးၵၼ်ႇၼႃႇၶႃႈ တီႈယူႇ ၼမ်ႉယုမ်ႇၼႆၶႃႈ။ ၼႆႉယွၼ်းတၢင်းၵႂၢမ်း ပီႈၸၢႆးၸိုၼ်ႈလႅင်း ႁွင်ႉဝႆႉ တၢင်းႁၵ်ႉဝၢၼ်ၸႂ်ၵူၼ်းသိုၵ်းၼႆၶႃႈ။ ၼႆႉၽၢၵ်ႇတွၼ်ႈထိုင်ၼွင်ႉလဝ်းၼႆၶႃႈ။ ၵေႃႉထီႉသၢမ်ၼႆႉၵေႃႈ ႁၵ်ႉၶိူဝ်းၼႆၶႃႈ တီႈယူႇသၼ်လွႆၶႃႈ။ ယွၼ်းတၢင်းၵႂၢမ်း ပီႈၸၢႆးတီႈၵမ်ႈ ႁွင်ႉဝႆႉ ပုၼ်ႈၽွၼ်းလႄႈၵေႃႉႁၵ်ႉၼႆၶႃႈ။ ၼႆႉၽၢၵ်ႇတွၼ်ႈထိုင် ယိင်းသႅင်ႁွမ်ၼႆၶႃႈ။ ၵေႃႉထီႉသီႇၼႆႉၵေႃႈ ၸၢႆးသႅင်ၸွမ်ၼႆၶႃႈ တီႈယူႇထုင်ႉမၢဝ်း ယွၼ်းတၢင်းၵႂၢမ်း ၸၢႆးၸၢမ်မႂ်ႇ ႁွင်ႉဝႆႉ ၵူဝ်ပဵၼ်ပၢၼ်ၸွၼ်ၼႆၶႃႈ။ ၼႆႉၽၢၵ်ႇတွၼ်ႈထိုင် ယိင်းၼူၼ်းၶမ်းၼႆၶႃႈ။ ၵေႃႉထီႉႁႃႈၼႆႉ ၼၢင်းၼူၼ်းႁွမ်ၶႃႈ တီႈယူႇသူၼ်မွၵ်ႇၶႃႈ။ ယွၼ်းတၢင်းၵႂၢမ်း ပီႈၸၢႆးၸိုၼ်ႈလႅင်း ႁွင်ႉဝႆႉ ႁဝ်းႁႃးၽွမ်ႉႁူမ်ႈၵၼ်ၼႆၶႃႈ။ ၼႆႉၽၢၵ်ႇတွၼ်ႈထိုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈ။ ၵေႃႉထီႉႁူၵ်းၼႆႉၵေႃႈ ယိင်းၼွင်ႉၽူၺ်းၶႃႈ တီႈယူႇသၼ်လွႆတီႈၼိုင်ႈၼႆၶႃႈ။ ယွၼ်းတၢင်းၵႂၢမ်း ပီႈၸၢႆးတႃႇဢူး ႁွင်ႉဝႆႉ ၵၢၼ်ၽွမ်ႉႁူမ်ႈၼႆၶႃႈ။ ၽၢၵ်ႇတွၼ်ႈထိုင် ၵေႃႉသိုၵ်းၵေႃႉႁၢၼ်တင်းသဵင်ႈၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ပီႈၼွင်ႉၶဝ် ယွၼ်းတၢင်းၵႂၢမ်းမႃးလႄႈ တင်းဢၼ်ႁဝ်းၶႃႈႁၢင်ႈႁႅၼ်းမႃး တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ တေမီးတႃႇႁူၵ်းၵေႃႉၼႆႉၼႆၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈယွၼ်းတၢင်းၵႂၢမ်းမႃး ဢမ်ႇၼၼ် မီးတၢင်းႁၼ်ထိုင် ဢမ်ႇၼၼ် မီးဝွၵ်ႈၽၢၵ်ႇတွၼ်ႈၼႆၵေႃႈ ၵပ်းသိုပ်ႇမႃးလႆႈတီႈတၢင်းမၢႆၾူင်းႁဝ်းၶႃႈ 0801227204 ၼႆၶႃႈ။ ႁဝ်းၶႃႈပီႈၼွင်ႉ တေပႂ်ႉႁပ်ႉတွၼ်ႈ ၼႂ်းၶၢဝ်းတၢင်း 6 ဝၼ်း ဝၼ်းၸၼ်ထိုင်ဝၼ်းသဝ် ၶၢဝ်းယၢမ်းၵၢင်ၼႂ် 9 မူင်းထိုင် 11 မူင်းၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း သဵင်ၵႂၢမ်းမၢၼ်ႇ ဢၼ်ပီႈၼွင်ႉၶဝ် ယွၼ်းမႃးၸွမ်းၵၼ်ၼႆၶႃႈ။ မႂ်ႇသုင်ၶႃႈ။ ယၢၼ်ၵၼ်ၵႂႃႇၵေႃႈ ဢမ်ႇတွၼ်ႈလိုမ်းမၼ်းလႆႈသေပွၵ်ႈ။ ၸႂ်ထိုင် တၢင်းပိူၼ်ႈၵေႃႈပဵၼ်လုၵ်ႈမေး လႆႈယၢၼ်ၵၼ်ၵႂႃႇၼႆ ဢမ်ႇသိူဝ်းလႆႈၼႂ်းၸႂ်ဢွၼ်ႇၵဝ်ႇ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ လႆႈယၢၼ်ၵၼ်ၵႂႃႇၼႆ ဢမ်ႇႁၼ်ၼႃႈၼၢင်းၸႂ်ဢမ်ႇလီ ဢမ်ႇႁိုင်တေၶိုၼ်းမိူဝ်းသိူဝ်းယူႇလူၺ်ႈၼၢင်း လႆႈမႃးသဝ်းယူႇၵႆ ယၢၼ်ၼွင်ႉမႃးမီးၸိူင်ႉၼင်ႇၼႆ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ မႄႈဢွၼ်ႇၼူၺ်ႇ လုၵ်ႈမႄႈဢွၼ်ႇၼူၺ်ႇ မိူဝ်ႈလဵဝ်ၼႆႉ ယင်းဢမ်ႇၸၢင်ႈပွၵ်ႈမႃး မႄႈဢွၼ်ႇၼူၺ်ႇ လုၵ်ႈမႄႈဢွၼ်ႇၼူၺ်ႇ တေပွၵ်ႈမႃး ဝၢႆးသေသုတ်းၼႃႈၵၢၼ် လႆႈၽၢတ်ႇယၢၼ် ဝူၼ်ႉၶိုၼ်း မႄႈဢွၼ်ႇၼူၺ်ႇ လႆႈယၢၼ်ၵၼ်ၵႂႃႇၵေႃႈ ၵႅၼ်ႇၸႂ်ထိုင်မိူဝ်ႈမီးၸမ်ၵၼ် ၸွမ်းမူၼ်ႈသေယုမ်ႉၸွမ်းလုၵ်ႈသူလႄႈႁဝ်း လႆႈမႃးသဝ်းယူႇၵႆ ၸႂ်တိတ်းၼၢင်းၼမ်ႉတႃယွတ်ႈလႆ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ လႆႈယၢၼ်ၵၼ်ၵႂႃႇၵေႃႈ ဢမ်ႇတွၼ်ႈလိုမ်းမၼ်းလႆႈသေပွၵ်ႈ။ ၸႂ်ထိုင် တၢင်းပိူၼ်ႈၵေႃႈပဵၼ်လုၵ်ႈမေး လႆႈယၢၼ်ၵၼ်ၵႂႃႇၼႆ ဢမ်ႇသိူဝ်းလႆႈၼႂ်းၸႂ်ဢွၼ်ႇၵဝ်ႇ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ လႆႈယၢၼ်ၵၼ်ၵႂႃႇၼႆ ဢမ်ႇႁၼ်ၼႃႈၼၢင်းၸႂ်ဢမ်ႇလီ ဢမ်ႇႁိုင်တေၶိုၼ်းမိူဝ်းသိူဝ်းယူႇလူၺ်ႈၼၢင်း လႆႈမႃးသဝ်းယူႇၵႆ ယၢၼ်ၼွင်ႉမႃးမီးၸိူင်ႉၼင်ႇၼႆ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ မႄႈဢွၼ်ႇၼူၺ်ႇ လုၵ်ႈမႄႈဢွၼ်ႇၼူၺ်ႇ မိူဝ်ႈလဵဝ်ၼႆႉ ယင်းဢမ်ႇၸၢင်ႈပွၵ်ႈမႃး မႄႈဢွၼ်ႇၼူၺ်ႇ လုၵ်ႈမႄႈဢွၼ်ႇၼူၺ်ႇ တေပွၵ်ႈမႃး ဝၢႆးသေသုတ်းၼႃႈၵၢၼ် လႆႈၽၢတ်ႇယၢၼ် ဝူၼ်ႉၶိုၼ်း မႄႈဢွၼ်ႇၼူၺ်ႇ လႆႈယၢၼ်ၵၼ်ၵႂႃႇၵေႃႈ ၵႅၼ်ႇၸႂ်ထိုင်မိူဝ်ႈမီးၸမ်ၵၼ် ၸွမ်းမူၼ်ႈသေယုမ်ႉၸွမ်းလုၵ်ႈသူလႄႈႁဝ်း လႆႈမႃးသဝ်းယူႇၵႆ ၸႂ်တိတ်းၼၢင်းၼမ်ႉတႃယွတ်ႈလႆ ၵုမ်ႇမႃးဝူၼ်ႉၸွမ်းမၼ်းယူႇၶမ်ႈဝၼ်းၼႆႉ။ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႇ။ ပေႃးယဝ်ႉၼႃႈပၢၼ် ပီႈတေၶိုၼ်းမႃးႁဵင်းၸၢမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လၢႆ သၢဝ်ၼွင်ႉဢိူၺ်း။ ပေႃးၶၢဝ်းယၢမ်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း၊ တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁဵင်းၸၢမ်ၼၢင်း။ ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ။ သင်ၼၢင်းပႄႉၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ။ ယၢၼ်ၵႆၵႂႃႇႁိုဝ် ၵႆၵၼ်ပၼ်ႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ။ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶီႈငဝ် လႆႈယူႇပႂ်ႉၸႂ်ဝႆႉယူႇပေႃး။ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼၢင်း ယူႇႁူမ်ႈသူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ ၼွင်ႉယုင်ႈႁၢင်ႈလီ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႈ။ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁဵင်းၸၢမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လၢႆ သၢဝ်ၼွင်ႉဢိူၺ်း။ ပေႃးၶၢဝ်းယၢမ်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း၊ တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁဵင်းၸၢမ်ၼၢင်း။ ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ။ သင်ၼၢင်းပႄႉၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ။ ယၢၼ်ၵႆၵႂႃႇႁိုဝ် ၵႆၵၼ်ပၼ်ႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ။ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶီႈငဝ် လႆႈယူႇပႂ်ႉၸႂ်ဝႆႉယူႇပေႃး။ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼၢင်း ယူႇႁူမ်ႈသူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ မွင်းႁိုင်လႄႈ လိုမ်းတွင်းယဝ်ႉၶိုၼ်း၊ ၸႂ်ၸမ်တူဝ်ၵႆ ပႆႇၸၢင်ႈမႃးလႆႈ။ ၵွပ်ႈပိူဝ်ႈပဵၼ်ၵၢၼ်တင်းသဵင်ႈ တေမၢင်ပႅတ်ႈဝၢင်းၼႆ ၽႂ်တေမႃးပူတ်းၼႃႈၵၢၼ်ပီ။ ၸူးၸႂ်ၶႂ်ႈသဝ်းႁိူၼ်းႁူမ်ႈလဵဝ် ပဵၼ်သင်ပဵၼ်ၼႆ ဢမ်ႇၶႂ်ႈၸွမ်းလႃႈ။ လွင်ႈလူၺ်ႈႁူဝ်ၸႂ်တၢင်းႁၵ်ႉ ၽႂ်ၸမ်ၵေႃႈမၼ်းလႆႈ ပဵၼ်ပုၼ်ႈၼၢင်းလႄႈ ပီႈဢမ်ႇၶဵင်ႇ။ ဝၼ်းၶဝ်ႈမိူင်းသိူဝ်း ဝၼ်းၸၢႆး ၸူမ်းလႄႈ ပဵၼ်ၸိုဝ်ႈတၢင်းပၼ် ၸႂ်ႁိုဝ်ၸၢင်ႈတၼ်းမႃးၵွႆႈၸမ် ႁၼ်ထိုင်သူတေဢမ်ႇၸၢင်ႈမွင်းလႆႈ လွင်ႈလူၺ်ႈတေပဵၼ်ႁိူၼ်းႁူမ်ႈၼိုင်ႈႁႃႈ ၵေႃႈၸႂ်မၼ်းပဵၼ်ၵူၼ်းၼၢင်းလႄႈ ပဵၼ်ပွင်ႇၸႂ်။ ဝၼ်းၶဝ်ႈမိူင်းသိူဝ်း ဝၼ်းၸၢႆးမႃးမိူဝ်း ထိုင်လႄႈၸဵဝ်းတႄႉ လၢတ်ႈဢမ်ႇလႆႈ ၼင်ႇၶိုၼ်းယွၼ်းၵႂၢမ်းမႃး ပႃးတင်းယွၼ်းတၢင်း ႁႂ်ႈပီႈၶိုၼ်းယႃႉၵႂၢမ်းသတ်ႉၸႃႇ ၼၢင်းႁူၺ်ႈၸူမ်းလႄႈ ပဵၼ်ၸိုဝ်ႈတၢင်းပၼ် ၸႂ်ႁိုဝ်ၸၢင်ႈတၼ်းမႃးၵွႆႈၸမ် ႁၼ်ထိုင်သူတေဢမ်ႇၸၢင်ႈမွင်းလႆႈ လွင်ႈလူၺ်ႈတေပဵၼ်ႁိူၼ်းႁူမ်ႈၼိုင်ႈႁႃႈ ၵေႃႈၸႂ်မၼ်းပဵၼ်ၵူၼ်းၼၢင်းလႄႈ ပဵၼ်ပွင်ႇၸႂ် လွင်ႈလူၺ်ႈႁူဝ်ၸႂ်တၢင်းႁၵ်ႉၽႂ်ၸမ် ၵေႃႈမၼ်းလႆႈပဵၼ်ၵူၼ်းၼၢင်းလႄႈ ပဵၼ်ပွင်ႇၸႂ်။ ၶိင်ႇမိူဝ်ႈပိူၼ်ႈၼွၼ်းၶိုၼ်းလိုၵ်ႉလဵၵ်ႉ ၶိုၼ်းတေပဵၼ်လပ်းၸိုင်ၼင်ႇပိူၼ်ႈၼူၼ်းၼူၺ်း ၶီၸႂ်ယွၼ်ႉၸၢတ်ႈပၢၼ်ၼွၼ်းပီႁဝ်း လူင်မွၵ်ႇႁွမ်ႁူၺ်ၵီႈလမ်းသုင် ၵၢင်ၸႂ်ပီႈၶဝ်ယွၼ်းပီႈလဝ်ႈၵေႃႈၼူၼ်းၼူၺ်း ၶၢၼ်ၸႂ်ယွၼ်ႉၸၢတ်ႈပၢၼ်ဢမ်ႇမိူၼ်ၵၼ်။ ဢေႃႈ သၢဝ်ၼွင်ႉၼူၼ်း ၵူၼ်းႁၢင်ႈလီ ၵမ်ႈပၢၼ်သွင်ႁႃၼႆႉ တေမႃးၵိၼ်ၸႂ် ၽၢၼ်မိူၼ်ပီႈႁဝ်းၼႆႉ ၼူၼ်းၼွင်ႉဢိူၺ်း ၶူဝ်းပျေႃႇသႅင်ငိုၼ်းၶမ်း ဢမ်ႇလႆႈတိုဝ်းႁွႆႈ တႃမၼ်းမၢႆၸွမ်း ၼူၼ်းတေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူႈပေႃႈမႄႈၼူၼ်း တေဢမ်ႇၽွမ်ႉၸႂ်လႆႈ ၵူႈပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ၶိင်ႇမိူဝ်ႈပိူၼ်ႈၼွၼ်းၶိုၼ်းလိုၵ်ႉလဵၵ်ႉ ၶိုၼ်းတေပဵၼ်လပ်းၸိုင်ၼင်ႇပိူၼ်ႈၼူၼ်းၼူၺ်း ၶီၸႂ်ယွၼ်ႉၸၢတ်ႈပၢၼ်ၼွၼ်းပီႈႁဝ်း လူင်မွၵ်ႇႁွမ်ႁူၺ်ၵီႈလမ်းသုင် ၵၢင်ၸႂ်ပီႈၶဝ်ယွၼ်းပီႈလဝ်ႈၵေႃႈၼူၼ်းၼူၺ်း ၶၢၼ်ၸႂ်ယွၼ်ႉၸၢတ်ႈပၢၼ်ဢမ်ႇမိူၼ်ၵၼ်။ ၼ်ငိုၼ်းၶမ်း ဢမ်ႇလႆႈတိုဝ်းႁွႆႈ တႃႇမၼ်ႈမၢႆၸွမ်းၼူၼ်း တေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူဝ်ပေႃႈမႄႈၼူၼ်း တေဢမ်ႇၽွမ်ႉၸၢႆးလႆႈ ၵူဝ်ပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ဢေႃႈ သၢဝ်ၼွင်ႉၼူၼ်း ၵူၼ်းႁၢင်ႈလီ ၵမ်ႇပၢၼ်သွင်ႁႃၼႆႉ တေမႃးၶိုၼ်းၸႂ် ၽၢၼ်မိူၼ်ပီႈႁဝ်းၼႆႉ ၼူၼ်းၼွင်ႉဢိူၺ်း ၶူဝ်းၵႅဝ်ႈသႅင်ငိုၼ်းၶမ်း ဢမ်ႇလႆႈတိုဝ်းႁွႆႈ တႃႇမၼ်ႈမၢႆၸွမ်းၼူၼ်း တေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူဝ်ပေႃႈမႄႈၼူၼ်း တေဢမ်ႇၽွမ်ႉၸၢႆးလႆႈ ၵူဝ်ပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ၵေႃႉႁၼ်ဢိူၺ်း လူၼ်ႉၵၼ်သေ ၶတ်းႁႅင်းၸႂ် တႃႇဝၼ်းမိူင်း တီႈသိုဝ်ႈသၢတ်ႈထိုင်ဝၼ်းၼႃႈ ႁႂ်ႈၼႃႈၽႅၼ်ႇလိၼ် ၸိူဝ်းႁဝ်းႁႃႁဵတ်းႁႄႉၶဵၼ် ယႃႇပၼ်သင် မႃးယႃႉပဝ်ႇလႆႈလူႉလႅဝ် ပဵၼ်ပုၼ်ႈၽွၼ်း ၸိူဝ်းႁဝ်းႁႃၵူႈၵေႃႉယဝ်ႉ။ တႃႇၸိူဝ်ႉၶိူဝ်း ပေႃႈမႄႈလႄႈၵူၼ်းႁဝ်း ၸွမ်းပိဝ်တၢင်းသုင် ႁႂ်ႈပူၵ်းတမ်းဝႆႉၵူႈၶိင်ႇ ယႃႇပၼ်ႁၢႆ လႆႈတူၵ်းၼႂ်းမိုဝ်းပိူၼ်ႈၵႂႃႇ။ တႃႇတူဝ်ၸႂ် ဢသၢၵ်ႈၸၢႆးၵူၼ်းသိုၵ်းၼႆႉ ယႃႇၵူဝ်တၢႆ ၵွပ်ႈဝႃႈတႃႇဝၢၼ်ႈမိူင်းႁဝ်း သင်ဝႃႈၸိူဝ်းႁဝ်းၽွမ်ႉၵၼ် မိူၼ်ပဵၼ်ႁႅင်းၼမ်ႉမႄႈလူင် ယႃႇၵူဝ်တၢႆ ႁူမ်ႈႁႅင်းႁဝ်းႁၵ်ႉၽွမ်ႉၵၼ်။ ၵေႃႉႁၼ်ဢိူၺ်း လူၼ်ႉၵၼ်သေ ၶတ်းႁႅင်းၸႂ် တႃႇဝၢၼ်ႈမိူင်း တီႈသိုဝ်ႈသၢတ်ႈထိုင်ဝၼ်းၼႃႈ ႁႂ်ႈၼႃႈၽႅၼ်ႇလိၼ် ၸိူဝ်းႁဝ်းႁႃႁဵတ်းႁႄႉၶဵၼ် ယႃႇပၼ်သင် မႃးယႃႉပဝ်ႇလႆႈလူႉလႅဝ် ပဵၼ်ပုၼ်ႈၽွၼ်း ၸိူဝ်းႁဝ်းႁႃၵူႈၵေႃႉယဝ်ႉ။ တႃႇၸိူဝ်ႉၶိူဝ်း ပေႃႈမႄႈလႄႈၵူၼ်းႁဝ်း ၸွမ်းပိဝ်တၢင်းသုင် ႁႂ်ႈပူၵ်းတမ်းဝႆႉၵူႈၶိင်ႇ ယႃႇပၼ်ႁၢႆ လႆႈတူၵ်းၼႂ်းမိုဝ်းပိူၼ်ႈၵႂႃႇ။ တႃႇတူဝ်ၸႂ် ဢသၢၵ်ႈၸၢႆးၵူၼ်းသိုၵ်းၼႆႉ ယႃႇၵူဝ်တၢႆ ၵွပ်ႈ ၵွပ်ႈဝႃႈ တႃႇဝၢၼ်ႈမိူင်းႁဝ်း သင်ဝႃႈၸိူဝ်းႁဝ်းၽွမ်ႉၵၼ် မိူၼ်ပဵၼ်ႁႅင်းၼမ်ႉမႄႈလူင် ယႃႇၵူဝ်တၢႆ ႁူမ်ႈႁႅင်းႁဝ်းၶႃႈၽွမ်ႉၵၼ်။ တၢင်းတူဝ်ၸႂ် ႁႃသၢၵ်ႈၸၢႆးၵူၼ်းသိုၵ်းၼႆႉ ယႃႇၵူဝ်တၢႆ ၵွပ်ႈဝႃႈ တႃႇဝၢၼ်ႈမိူင်းႁဝ်း သင်ဝႃႈၸိူဝ်းႁဝ်းၽွမ်ႉၵၼ် မိူၼ်ပဵၼ်ႁႅင်းၼမ်ႉမႄႈလူင် ယႃႇၵူဝ်တၢႆ ႁူမ်ႈႁႅင်းႁဝ်းၶႃႈၽွမ်ႉၵၼ်။ ယႃႇၵူဝ်တၢႆ ႁူမ်ႈႁႅင်းႁဝ်းၶႃႈၽွမ်ႉၵၼ်။ ယႃႇၵူဝ်တၢႆ ႁူမ်ႈႁႅင်းႁဝ်း။ မၼ်းပႃးၵမ်းသူႁဝ်းႁႃ မၼ်းပႃးၵမ်းလိူတ်ႈတႆးႁႃ ႁႂ်ႈတႆးလႆႈသုၵ်ႉသၵ်ႉၸိူင်ႉၼႆ ဢမ်ႇထႃႈဢမ်ႇဝၢႆးလႆႈ မႂ်းဝႃႈ။ ဢမ်ႇၼၼ်ၵေႃႈ ၵူၼ်းၵတ်းမၼ်းၼမ်၊ ဢမ်ႇၼၼ်ၵေႃႈ ၵူၼ်းယၢမ်းမီးၼမ်၊ ဢမ်ႇၼၼ်ၵေႃႈ ၵူၼ်းလၵ်ႉလိင်းၼမ် ႁိုဝ်မႂ်းဝႃႈ လႆႈဢမ်ႇၸၢင်ႈၽွမ်ႉႁူမ်ႈၵၼ်မႃး။ တႆးၼႆႉၵွပ်ႈၸႂ်ၵႅပ်ႈၽႃႈ တႆးၼႆႉၵွပ်ႈၸႂ်ၵႂၢင်ႈႁႃႈ မိူင်းတႆးလႆႈသုၵ်ႉသၵ်ႉၸိူင်ႉၼႆ ပႆႇတၢတ်ႇပႆႇဝၢႆးလႆႈ မႂ်းဝႃႈ။ ၽၢႆႇၼိုင်ႈတေဢၢၼ်းမိူင်းၵွၼ်းၶေႃ၊ ၽၢႆႇၼိုင်ႈသမ်ႉႁဵတ်းမိူင်းႁူမ်ႈတုမ်၊ ၽၢႆႇၼိုင်ႈၵေႃႈႁဵတ်းၵူၼ်းၸွမ်းလင်ပိူၼ်ႈၵူၺ်းလႄႈ တႆးဢမ်ႇၸၢင်ႈၽွမ်ႉႁူမ်ႈၵၼ်ႁႃႉ။ ႁဵတ်းလူပုၼ်ႈတႃႇၸိူဝ်ႉၶိူဝ်း ႁဵတ်းလူပုၼ်ႈတႃႇဝၢၼ်ႈမိူင်း ႁႂ်ႈတႆးလႆႈၶိုတ်းၸၼ်ႉၶိုတ်းပၢၼ် ယူႇၵျေႃႇယူႇသိူဝ်းလႆႈၸိူင်ႉပိူၼ်ႈ။ မႃႇၼႃႉၵေႃႈ ယွမ်းမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယွမ်းမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈၵၼ်ပုၼ်ႈၵူၼ်းၼမ် တႆးသင်တေၽွမ်ႉႁူမ်ႈၵၼ်မႃး။ ႁဵတ်းလူပုၼ်ႈတႃႇၸိူဝ်ႉၶိူဝ်း ႁဵတ်းလူပုၼ်ႈတႃႇဝၢၼ်ႈမိူင်း ႁႂ်ႈတႆးလႆႈၶိုတ်းၸၼ်ႉၶိုတ်းပၢၼ် ယူႇၵျေႃႇယူႇသိူဝ်းလႆႈၸိူင်ႉပိူၼ်ႈ။ မႃႇၼႃႉၵေႃႈ ယွမ်းမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယွမ်းမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈၵၼ်ပုၼ်ႈၵူၼ်းၼမ် တႆးသင်တေၽွမ်ႉႁူမ်ႈၵၼ်မႃး။ မႃႇၼႃႉၵေႃႈ ယွမ်းမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယွမ်းမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈၵၼ်ပုၼ်ႈၵူၼ်းၼမ် တႆးသင်ၸၢင်ႈၽွမ်ႉႁူမ်ႈၵၼ်လႆႈ။ မႃႇၼႃႉၵေႃႈ ယွမ်းမီးၼိုင်ႈလူႇ၊ သုၼ်ႇတူဝ်ၵေႃႈ ယွမ်းမီးၼိုင်ႈလႄႈ သႂ်ႇၸႂ်လွင်ႈဝၢင်းၶႂၢင်း ႁႂ်ႈ ၸၢတ်ႈတႆးလူင် ယူႇၵႆသေလႄႈ ပေႃးလိုမ်းပႅတ်ႈတႆးၼႆႉ ယႃႇပေမီးၸႂ်။ တႆး တႆး မီးမိူင်းၵႆၼႆၵေႃႈ တႆး တႆး တူၵ်းမိူင်းၵႆၼႆၵေႃႈ ယႃႇပေလိုမ်းၵႂၢမ်းတႆးလႄႈ ထုၵ်ႇတႆးႁဝ်း၊ ယႃႇပေလိုမ်းၶိူဝ်းတႆးလႄႈ မိူင်းတႆးႁဝ်း၊ ယွၼ်းၽၢၵ်ႇထိုင်ပၼ်ၶေႃႈၵႂၢမ်းယဝ်ႉ။ ဢၼ်ယၢၼ်ၵႆၸိူဝ်ႉၶိူဝ်းတႆးၵေႃႈ ယႃႇပေလိုမ်းၵၼ်၊ ဢၼ်ယၢၼ်ၵႆဝၢၼ်ႈမိူင်းတႆး ၸူဝ်ႈၶၢဝ်းၼႆႉၼၼ်ႉၵေႃႈ ယႃႇ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ႁွင်ႈပွႆႇသဵင်တႆးလွတ်ႈလႅဝ်းၶဝ် တင်းသဵင်ႈၼႆၶႃႈ။ ၶေႃႈယၢမ်းႁွင်ႈပွႆႇသဵင်ႁဝ်းၶႃႈ ဢၼ်တေပိုတ်ႇၽုၺ်ႇပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၸွမ်းၼင်ႇၶၢဝ်းယၢမ်း 18 မူင်း ထိုင် 21 မူင်းၼၼ်ႉၼႆၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈလႄႈ ပုၼ်ႈဢဝ်ဝၼ်းမိူဝ်ႈၼႆႉ ႁူဝ်ထူဝ်းၸွမ်းၶႃႈႁဝ်း ၽူႈၸတ်းလၢႆးၵၢၼ် ၸၢႆးပိူင်ႁၢၼ်ၼႆၶႃႈ။ ယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။